ၶူင်းၵႆႇၼေႃႈ လုပ်ႇၵႆႇၼႆႉ ၼိူဝ်ႉၵႆႇၼႆႉ ပႃထူၼႆႉ သွၵ်ႉတိၼ်ၼႆႉ သိူဝ်ႈၽႃႈ ဢိတ်းဢွတ်းႁႄ မွၵ်ႈၼၼ်ႉၵေႃႈလႆႈ မၼ်းပိၼ်ႇပဵင်း မၼ်းလႅၵ်ႈလၢႆႈတၢင်းၵၢၼ်မိူင်းၵၢၼ်သိုၵ်းလႆႈၼႃႇ ဢမ်ႇပဵၼ်ဢဵၼ်ႁႅင်းလူင် ဢၼ်တႃႇတေတေႃႇသူႈလႆႈ ၽူႈၶဵၼ်ႁဝ်းၶႃႈ ဝၼ်းတၢင်းၼႃႈ။ ယွၼ်ႉပိူဝ်ႈၸိူင်ႉၼႆ တွင်းဝႃႈ မၼ်းလမ်ႇလွင်ႈတီႈသုတ်းၼႆႉ ႁဝ်းတေလႆႈတူၺ်းတူဝ်တႅၵ်ႈတူဝ်ယၢင်ႇမၼ်းၼႆႉ မိူၼ်ၼင်ႇမိူင်းၶႄႇၶႃႈ။ မိူဝ်ႈၶႄႇၶဝ်မၢင်ႇၵၼ် ၽၢႆႇၼိုင်ႈလႄႈၽၢႆႇၼိုင်ႈ ၸုမ်းၼိုင်ႈလႄႈၸုမ်းၼိုင်ႈ မၢင်ႇၵၼ် မိူဝ်ႈၼၼ်ႉၼႆႉ ၶႄႇၶဝ်ၼႆႉ တေႃႇသူႈၼႆႉ ၶဝ်ႈတင်းႁူဝ်ပၢၵ်ႇပီမၼ်းၼႆႉ ၶၢမ်ႇၶိုပ်ႈၼႃႈလႆႈသေဢမ်ႇၵႃးၼႆႉ ၵမ်းၼႆႉ ၵူၼ်းၼွၵ်ႈမိူင်းၼႆႉ လၢႆလၢႆမိူင်းၼေႃႈ ဢွၼ်ၵၼ်ၵႂႃႇပၼ်ႁႅင်းထႆႇဝၼ်ႇ မၢင်လူင်ပွင်ၸိုင်ႈ မဝ်ႇၸိူဝ်ႉတုင်း မိူဝ်ႈၼၼ်ႉမၼ်း မဝ်ႇၸိူဝ်ႉတုင်း ပႆႇပဵၼ်လူင်ပွင်ၸိုင်ႈ ပဵၼ်ၽၢႆႇလုၵ်ႉၽိုၼ်ႉၼႆႉၵေႃႈလူး ၸၢင်ႇၶႆႇၸိူၵ်ႈၼႆႉ ပဵၼ်လူင်ပွင်ၸိုင်ႈၶဝ်လူး မိူဝ်ႈၼၼ်ႉၼႃႇ။ ထႆးဝႃႈ ဢမေႇရိၵၢၼ်ႇဝႃႈ ဢင်းၵိတ်ႉ ယူးရူပ်ႉၶဝ်ဝႃႈ ဢွၼ်ၵၼ်မၵ်းမၼ်ႈထႆႇဝၼ်ႇ ပဵၼ်မိူင်းၵွၼ်းၶေႃၶဝ်လူး ၵူႈပွၵ်ႈၼႃႇ။ ၵမ်းၼႆႉ မဝ်ႇၸိူဝ်ႉတုင်းၼႆႉ မႃးႁုပ်ႈၸူးၵူႈၸၢဝ်းၶိူဝ်း ၸိူဝ်းလႂ်ၽွမ်ႉႁူမ်ႈ မႃးႁူမ်ႈ ၸိူဝ်းဢမ်ႇၽွမ်ႉ ထုပ်ႉပႅတ်ႈ ႁဵတ်းၼႆၵေႃႈ ၵမ်းၼႆႉ ဢွၼ်ၵၼ်မႃးပဵၼ်ပိုၵ်းၽႅၼ်ဢၼ်လဵဝ်။ မဝ်ႇၸိူဝ်ႉတုင်းၼႆႉ လိုပ်ႈလႆႈၸၢင်ႇၶႆႇၸိူၵ်ႈဢႃႈ ပေႉၸၢင်ႇၶႆႇၸိူၵ်ႈလႆႈပၢႆႈၵႂႃႇယူႇထႆႇဝၼ်းၼၼ်ႉၼေႃႈ ၵႂႃႇတင်ႈယူႇၼႂ်းၶုၼ်ပၢင်ႇလၢႆႇ ႁဝ်းဝႃႈ ၵေႃႇထႆႇဝၼ်း ၵုၼ်ထႆႇဝၼ်း တေႃႇထိုင်မိူဝ်ႈလဵဝ်ၼႃႇ။ ၸၢင်ႇၶႆႇၸိူၵ်ႈလႆႈပၢႆႈ ၶႄႇၽိူၵ်ႇလႆႈပၢႆႈ။ မိူဝ်ႈၸဝ်ႉၼႆႉ ၶႄႇၽိူၵ်ႇၼႆႉ တင်ႈတူဝ်ပဵၼ်လူင်ပွင်ၸိုင်ႈမိူင်းၶႄႇၶဝ်လူးၼႃႇ မၼ်းပႆႇၵိူတ်ႇၶိုၼ်ႈထႆႇဝၼ်း မိူဝ်ႈၼၼ်ႉ မၼ်းပႆႇၵိူတ်ႇၶိုၼ်ႈ မၼ်းပဵၼ်လူင်ပွင်ၸိုင်ႈမိူင်း ဢၼ်ယိူင်းဢၼ်တင်ႈတူဝ် ပဵၼ်လူင်ပွင်ၸိုင်ႈမိူင်းၶႄႇ။ ၵမ်းၼႆႉ မဝ်ႇၸိူဝ်ႉတုင်းၼႆႉ လုၵ်ႉမႃးၶႃႈၼႃႇ ၵျႃႇပၢၼ်ႇၶဝ်မႃးၸွႆႈၵေႃႈ မၢင်ဝႃႈၵျႃႇပၢၼ်ႇဢႃႈ ဢမေႇရိၵၢၼ်ႇၶဝ်မႃးၸွႆႈ မၢင်ဝႃႈဢမေႇရိၵၢၼ်ႇဢႃႈ ဢင်းၵိတ်ႉၶဝ်မႃးၸွႆႈ မၢင်ဝႃႈဢင်းၵိတ်ႉဢႃႈ။ ၵမ်းၼႆႉႁဵတ်းၼႆလႄႈ ၵမ်းၼႆႉ ၶႄႇၼႆႉၵႅၼ်ႇၶႅင်မႃးၼႆ ဢမေႇရိၵၢၼ်ႇၵေႃႈဝႃႈ ႁဝ်းတေမၵ်းမၼ်ႈ မဝ်ႇၸိူဝ်ႉတုင်းပဵၼ်လူင်ပွင်ၸိုင်ႈဢႃႈ တေၵိုတ်းလိုဝ်ႈလွင်ႈၸွႆႈထႅမ်ထႆႇဝၼ်း ၵိုတ်းလိုဝ်ႈၸိူင်ႉႁိုဝ်လႃႇ ၵိုတ်းလိုဝ်ႈလွင်ႈဝႃႈ တေမၵ်းမၼ်ႈထႆႇဝၼ်းပဵၼ်မိူင်းၵွၼ်းၶေႃၼၼ်ႉ တေမၵ်းမၼ်ႈဢႃႈ တေမၵ်းမၼ်ႈထႆႇဝၼ်း ပဵၼ်လူင် ၸၢင်ႇၶႆႇၸိူၵ်ႈၶႃႈၼေႃႈ တေမၵ်းမၼ်ႈၸၢင်ႇၶႆႇၸိူၵ်ႈပဵၼ်လူင်ပွင်ၸိုင်ႈၼၼ်ႉ မၵ်းမၼ်ႈဢႃႈ လူဝ်ႇမၵ်းမၼ်ႈလူင်ပွင်ၸိုင်ႈတီႈပၵ်းၵိင်ႇ ဢၼ်ပဵၼ် မဝ်ႇၸိူဝ်ႉတုင်းဢဝ်ဝႆႉဢႃႈၼႃႇ။ ၵမ်းၼႆႉ မဝ်ႇၸိူဝ်ႉတုင်း ၶိုၼ်ႈမႃးမီးႁႅင်းၶႃႈၼႃႇ။ ဝႃႈမဝ်ႇၸိူဝ်ႉတုင်း ၶိုၼ်ႈမႃးမီးႁႅင်းပုပ်ႉၼႆ မဝ်ႇၸိူဝ်ႉတုင်း ဢဝ်မႃးၶင်ၵူၼ်းမိူင်းၶွင်မၼ်း ဢမ်ႇပၼ်တိတ်းတေႃႇၵပ်းသိုပ်ႇတေႃႇတႃဝၼ်းတူၵ်း ၸိူင်ႉၼၼ်ၸိူင်ႉၼႆၼႆႉ။ ၵမ်းၼႆႉ ပေႃးၸိူင်ႉၼၼ်ၼႃႇ မိူင်းၶႄႇၼႆႉ တေဢမ်ႇၶိုၼ်ႈယႂ်ႇ။ ၵမ်းၼႆႉ တိူင်ႇသိူဝ်ၾိင်ႇၶိုၼ်ႈမႃးတႅၼ်းၼၼ်ႉၼေႃႈ၊ တိူင်ႇသိူဝ်ၾိင်ႇၶိုၼ်ႈမႃးတႅၼ်း မဝ်ႇၸိူဝ်ႉတုင်း ပိုတ်ႇၵၢၼ်ၵႃႉၵၢၼ်ၶၢႆတေႃႇဢမေႇရိၵၢၼ်ႇ။ မိူင်းလႂ်ၽွမ်ႉၵႃႉၶၢႆတေႃႇႁဝ်း ႁဝ်းတေႁဵတ်းၵေႃႉၵၼ်။ ႁဵတ်းၼႆ ၵမ်းၼႆႉ မိူင်းလႂ်မႃးႁဵတ်းၵေႃႉႁဝ်း ႁဝ်းတေႁဵတ်းၵေႃႉၵၢၼ်ၵႃႉၵၢၼ်ၶၢႆ။ ၽႂ်ၵႂႃႇႁဵတ်းၵေႃႉထႆႇဝၼ်း ထွႆတူဝ်ဢွၵ်ႇမႃး၊ ၽႂ်ၵႂႃႇႁဵတ်းၵေႃႉၸၢင်ႇၶႆႇၸိူၵ်ႈၶႃႈၼႃႇ ထွႆတူဝ်ဢွၵ်ႇမႃး မႃးႁူမ်ႈမဝ်ႇၸိူဝ်ႉတုင်း မႃးမၵ်းမၼ်ႈမဝ်ႇၸိူဝ်ႉတုင်း ပဵၼ်မိူင်းၵွၼ်းၶေႃၼေႃႈ၊ တိူင်ႇသိူဝ်ၾိင်ႇ ပဵၼ်မိူင်းၵွၼ်းၶေႃ ပဵၼ်လူင်ပွင်ၸိုင်ႈၶႃႈၼေႃႈ။ ႁဵတ်းၼႆလႄႈ ၵမ်းၼႆႉ ၸင်ႇဝႃႈ ၶႄႇၶဝ်ၼႆႉ ၸင်ႇၵွႆႈၵႅၼ်ႇၶႅင်မႃးၶႃႈၼႃႇ။ သင်ဝႃႈတႆးႁဝ်းၶႃႈလူး သင်မၼ်းပဵၼ်ဢၼ်လဵဝ်ၵၼ်လႆႈၼႆ ႁဝ်းတေလႆႈႁႅင်း ၼိုင်ႈ လႆႈႁႅင်းတီႈဝႃႉ၊ သွင် လႆႈႁႅင်းတီႈတဢၢင်း၊ သၢမ် လႆႈႁႅင်းတီႈလႃးႁူႇဢႃႇၶႃႇ။ ပေႃးႁဝ်းပဵၼ်ဢၼ်လဵဝ်ၵၼ် ႁဝ်းဝႃႈၼေႃႈ၊ ပေႃးဢမ်ႇပဵၼ်ဢၼ်လဵဝ်ၼႆ ပိူၼ်ႈမႃးၸူၵ်းထွင်ႈႁဝ်းၵူၺ်းလႄႈ။ ဝႃႉၵေႃႈလူဝ်ႇလႆႈမိူင်းဢိူဝ်ႈ၊ ပလွင်ၵေႃႈလူဝ်ႇလႆႈမိူင်းဢိူဝ်ႈ၊ ပဢူဝ်းလူဝ်ႇလႆႈမိူင်းဢိူဝ်ႈ။ မၼ်းၸၢင်ႈမႃးႁူမ်ႈႁဝ်းၶႃႈလူး၊ ပေႃးမႃးႁူမ်ႈႁဝ်းၼႆ ၶဝ်ဢမ်ႇၵႅၼ်ႇၶႅင် မႃးႁူမ်ႈႁဝ်းၼႆ ၶဝ်တေၸဵပ်းၸွမ်းႁဝ်း တၢႆၸွမ်းႁဝ်း ယၢပ်ႇၸွမ်းႁဝ်းၵူၺ်း။ ပိူဝ်ႈၼၼ်လႄႈ ႁဝ်းႁဵတ်းၵေႃႉလဵဝ်ႁဝ်း ဢဝ်ၸႂ်မႃးၼႆ ယူႇၵႂႃႇၵေႃႈပေႃးဝႃႈ မၼ်းၸၢင်ႈၸႂ်ယႂ်ႇတႆးၶႃႈလူး ၼႃႇ။ ပေႃးဝႃႈမၼ်းၸၢင်ႈၸႂ်ယႂ်ႇတႆးၼႆ ၶဝ်ၸၢင်ႈပဵၼ်ဢဵၼ်ႁႅင်းတႆးဢႃႈ ၼႃႇ။ မၢင်ၵေႃႉၼႆႉ မၼ်းတေဢမ်ႇၶႂ်ႈၽၢတ်ႇဢွၵ်ႇၶႃႈလူး။ တႃႇတေဢဝ်မိူင်းလဵၵ်ႉလဵၵ်ႉၼႂ်းမိူင်းတႆးၼႆႉ မႃးတႅၵ်ႇၵၼ်ၼႆ မၼ်းပူၼ်ႉ မၼ်းတႃႇၼႂ်းမိူင်းထႆးၼႆႉ လၢႆၸႄႈတွၼ်ႈၼႆၶႃႈလႃႈ။ မိူင်းတႆးႁဝ်းၶႃႈ မၼ်းဢမ်ႇၸႂ်ႈၵႂၢင်ႈယႂ်ႇၶႃႈလူး။ ၵမ်းၼႆႉ သမ်ႉဝႃႈတေၽၢတ်ႇဢဝ်မိူင်းဢိတ်းမိူင်းဢွတ်း ၵႂႃႇတင်ႈမိူင်းႁင်းၵူၺ်းၼႆ ပေႃးတႆးႁဝ်းပဵၼ်ပိုၵ်းၽႅၼ်ဢၼ်လဵဝ်ၼႆ ပေႃးသူၼၼ်ႉၼႃႇ ႁဝ်းဢမ်ႇၵႃႉၶၢႆတေႃႇသူ။ ၶူဝ်းၶွင်ႁဝ်းၼႃႇ ႁဝ်းႁဵတ်းၼႂ်းႁႆႈၼႂ်းၼႃး ႁဝ်းဢမ်ႇၶၢႆပၼ်သူ။ ဢိုပ်းၶဝ်ႈၵၼ်ၶႃႈ ၼႃႇ။ ႁဝ်းတေႃႇလွင်ႈၶဝ်လႆႈ တင်းၵၢၼ်မိူင်းၵေႃႈလႆႈ ၵၢၼ်ပၢႆးမၢၵ်ႈမီးၵေႃႈလႆႈ ၵၢၼ်သိုၵ်းၵေႃႈလႆႈၶႃႈ ပေႃးႁဝ်းပဵၼ်ဢၼ်လဵဝ်။ တႄႇဝႃႈ ဢၼ်ၼၼ်ႉ မၼ်းလမ်ႇလွင်ႈတီႈသုတ်းၼႂ်းတပ်ႉသိုၵ်းလုၵ်ႈလဵဝ်ၼႃႇ မိူၼ်ၸိူင်ႉၶႃႈဝႃႈ ပေႃးမီးတပ်ႉသိုၵ်းလုၵ်ႈလဵဝ်ၼႆ မၼ်းၸၢင်ႈပေႉၽူႈၶဵၼ်ၼႃႇ မိူၼ်ၸိူင်ႉႁဝ်းၶႃႈဝႃႈ မႃးယူႇၼႂ်းတႅင်းထႅင်ႈ မိူၼ်ၸိူင်ႉၼင်ႇမိူင်းထႆးဢႃႈ တူၵ်းယူႇၽၢႆႇတႂ်ႈၵမ်မိုဝ်း ပယိၼ်းၼွင်ႇ ပၢၵ်ႇပီ ၼေႃႈ ဢႃႇၼႃႇသိုၵ်းမၢၼ်ႈၶဝ်ဝႃႈၼေႃႈ ဢႃႇၼႃႇသိုၵ်း ဢႃႇၼႃႇမၢၼ်ႈၶဝ် မိူဝ်ႈၵူႈပွၵ်ႈၼႃႇ ဢႃႇၼႃႇၸဝ်ႈၶမ်းမၢၼ်ႈၶဝ်ၼႆႉ မွၵ်ႈပၢၵ်ႇပီဢႃႈၼေႃႈ ၶဝ်ဝႃႈမႃး ဢၼ်ယူႇၽၢႆႇတႂ်ႈ ဢၼ်ၶဝ်တူၵ်းယူႇၽၢႆႇတႂ်ႈ ၶဝ်တူၵ်းယူႇၽၢႆႇတႂ်ႈမၢၼ်ႈၼႆႉ မိူင်းထႆးၼႆႉၶႃႈၼႃႇ ၵိုတ်းဢယုတ်ႉထယႃးဝႆႉၼႃႇ တီႈဢမ်ႇတူၵ်းၼႆႉ တီႈတီႈၼႆႉ ဢၼ်တိုၵ်ႉတေႃႇသူႈၼႆႉ ၵိုတ်းတင်းဢယုတ်ႉထယႃး ၵုင်းထဵပ်ႈဝႆႉၶႃႈလႄႈ ၼႃႇ ၵမ်းၼႆႉ ၽြႃးၸဝ်ႈတၢၵ်ႇ ၵေႃႈမၢင်မၢၼ်ႈ ၽြႃးၼရေးသူၼ်မၢင်မၢၼ်ႈ လၢႆလၢႆၽၢႆႇၼႆႉ မႃးႁူမ်ႈမိုဝ်းၼႆႉ မၢင်မၢၼ်ႈ။ ၵမ်းၼႆႉ ဢၼ်ပဵၼ်မိူင်းလၢၼ်ႉၼႃးဝႃႈ ၸိူဝ်းၼႆႉ ဢၼ်ယူႇၽၢၵ်ႈၼိူဝ် ယူႇၽၢႆႇတႂ်ႈၵၢင်မိူင်းမၢၼ်ႈ တဵမ်တဵမ်ၼႆႉ လၵ်ႉသူင်ႇၵူၼ်းၶဝ်ၵႂႃႇႁူမ်ႈၽြႃးၼရေးသူၼ်။ ၵမ်းလိုၼ်းသုတ်းမႃး ၶဝ်လႆႈၸႂ်ၵၼ်ဢဝ်ၼႆ လိုပ်ႈပႅတ်ႈမၢၼ်ႈ ၶဝ်ၵေႃႈလႆႈမိူင်းၵွၼ်းၶေႃမႃး တေႃႇထိုင်ဝၼ်းမိူဝ်ႈၼႆႉ ပၢၵ်ႇပီပၢႆဢႃႈ။ မိူဝ်ႈတၢင်းၼၼ်ႉ ၶဝ်ယူႇၽၢႆႇတႂ်ႈမၢၼ်ႈၶႃႈ မိူင်းထႆး ၶဝ်ယူႇၽၢႆႇတႂ်ႈမၢၼ်ႈ။ ၵမ်းမိူဝ်ႈၼၼ်ႉ ဢႃႇၼႃႇထႆးၼႆႉ ထိုင်တီႈလႂ်လႃႇၼႆ မိူဝ်ႈၶဝ်လိုပ်ႈလႆႈမၢၼ်ႈယဝ်ႉၼၼ်ႉၼႆ တေႃႇထိုင်ၵဵင်းတုင်ၸိူဝ်းၼႆႉ တႃႈၶီႈလဵၵ်းၵဵင်းတုင်ၼႆႉ ယူႇၽၢႆႇတႂ်ႈလၢၼ်ႉၼႃး ယူႇၽၢႆႇတႂ်ႈၵၢၼ်ဢုပ်ႉပိူင်ႇၽွင်းငမ်းမိူင်းၶွင်ထႆးဢႃႈ။ ၵမ်းၼႆႉ ထႆးၶဝ်ၼႆႉ လုၵ်ႉလၢမ်းၵႂႃႇထႅင်ႈ ၵႂႃႇယိုတ်းဢဝ် ၽႃႇတပွင်ႇၼႆႉ တီႈၼႂ်းမိူင်းၵမ်ႇပူးၶျႃးၶဝ်ၼၼ်ႉ မၢင်သုၼ်ႇ တူၵ်းယူႇၽၢႆႇတႂ်ႈဢႃႇၼႃႇၸၵ်ႉၶွင်မိူင်းထႆးထႅင်ႈ ၼေႃႈ။ ၵမ်းလိုၼ်းသုတ်းမႃးၼႆႉ ထႆး ၾရင်ႇသဵတ်ႇၶဝ်ႈမႃးပုပ်ႉ ပေႃးၾရင်ႇသဵတ်ႇၶဝ်ႈမႃးၼႆ ထႆးၼႆႉ တေတေႃႇသူႈၾရင်ႇသဵတ်ႇၼႆႉ ဢမ်ႇႁတ်းဢႃႈ။ ပေႃးဢမ်ႇႁတ်းၼႆ ယွမ်းၵႂႃႇႁႂ်ႈၾရင်ႇသဵတ်ႇၼႆႉ ဢဝ်ၵႂႃႇၼႃႈတီႈၸိူဝ်းၼႆႉ ၵမ်ႇပူးၶျႃးၵေႃႈ ယူႇၽၢႆႇတႂ်ႈၾရင်ႇသဵတ်ႇ ပိၼ်ႇတိတ်ႉၼၼ်ႉၶႃႈၼေႃႈ ယူႇၽၢႆႇတႂ်ႈၾရင်ႇသဵတ်ႇ ပေႃးယူႇၽၢႆႇတႂ်ႈၾရင်ႇသဵတ်ႇဢႃႈ ၼႂ်းႁိုင်ၼၼ်ႉၼၼ်ႉ ၾရင်ႇသဵတ်ႇၵေႃႈ ပွႆႇၵမ်ႇပူးၶျႃးပဵၼ်မိူင်းၵွၼ်းၶေႃ ၼေႃႈ မွၵ်ႈ 40-50 ပီပူၼ်ႉမႃးၼႆႉၵူၺ်း။ ယွၼ်ႉၼၼ်လႄႈ ၸင်ႇဝႃႈ ထႆးၼႆႉ ယွမ်းပွႆႇၼႃႇ ၵမ်းၼႆႉ ၵဵင်းတုင် ပေႃးတေသိုပ်ႇၵုမ်းၵမ်ၵဵင်းတုင် တေလႆႈမၢင်တၢင်းဢင်းၵိတ်ႉ ဢမ်ႇၶႂ်ႈမၢင်ဢင်းၵိတ်ႉ ယူႇၵႃႈၵဵင်းတုင်ၼႆႉ ပွႆႇပၼ်ၼႂ်းမိူင်းဢင်းၵိတ်ႉ ဢင်းၵိတ်ႉမိူဝ်းၵႂႃႇမၢၼ်ႈဢႃႈ ဢင်းၵိတ်ႉဢဝ်ပွႆႇပၼ်မၢၼ်ႈဢႃႈ တႆးႁဝ်းၵွႆ။ ယွၼ်ႉပိူဝ်ႈၸိူင်ႉၼၼ် ၸင်ႇဝႃႈ ႁဝ်းၶႃႈမႃးတူၺ်းတီႈၼႆႈၼႆႉ ဢၼ်တီႈၶဝ်ၽွမ်ႉၵၼ်ၵၼ်ၼႃႇ တီႈၶဝ်လႆႈၼႂ်းမိူင်းထႆးၼႆႉ ပေႃးဝႃႈၶဝ်ၽွမ်ႉၵၼ်ၼႃႇ ၽၢၼ်ႇၼၼ်ႉ တီႈသုၼ်ႇၽၢၼ်ႇၸဝ်ႈတၢၵ်ႇၶဝ် ၶဝ်မၢင်ၵၼ် ပေႃးၼႆၸိုင် ၸွင်ႇၶဝ်တေပေႉလႆႈ သိုၵ်းမၢၼ်ႈၶဝ်ၼႆႉ ၸွင်ႇၶဝ်တေပေႉလႆႈ ဢႃႇၼႃႇမၢၼ်ႈၼႆႉ မၢၼ်ႈၼႆႉ မႃးမၢင်ထႆးၶဝ်ၼႆႉ ႁဵတ်းၸိူင်ႉၶဝ်မၢင်တႆးၶဝ်လူး ၾႆးၽဝ်ဢၢႆ ၵူႈၸိူဝ်ႉၵူႈလွင်ႈၶဝ်လူး မၢၵ်ႇမျွၵ်ႉၶဝ် ယုပ်ႈသႂ်ႇၶဝ်လူး မၢင်ပၢၼ်ၼၼ်ႉၼေႃႈ မႃးတူၺ်းတီႈထႆးၶဝ် ႁဵတ်းဢွၵ်ႇမႃးၼႂ်းပိုၼ်းၼၼ်ႉၶႃႈၼႃႇ။ ၵုင်းသီႇဢယုတ်ႉထယႃးၶဝ် ပေႃးတေတႅၵ်ႇလဵဝ်လဵဝ်ၶႃႈၼႃႇ မိူင်းထႆးၼႆႉၶႃႈၼႃႇ သင်မီးၽြႃးၼရေးသူၼ် မီးၽြႃးၸဝ်ႈတၢၵ်ႇၶဝ် ၸွင်ႇမိူင်းထႆးတေလွတ်ႈလႆႈ။ ယွၼ်ႉပိူဝ်ႈသွင်ၵေႃႉၼႆႉ မႃးႁူမ်ႈမႃးၼႆၵေႃႈ လႆႈၶႃႈၼႃႇ မိူင်းထႆး ဢၼ်ပူတ်းပွႆႇတႂ်ႈမိုဝ်းမၢၼ်ႈၼႃႇ။ ၵမ်းၼႆႉ တႆးႁဝ်းသမ်ႉ ၶႂ်ႈပူတ်းပွႆႇတႂ်ႈမိုဝ်းမၢၼ်ႈၼႆ ႁဝ်းသမ်ႉသၢင်ႈၽူႈၶဵၼ်ပႅတ်ႈၼေႃႈ ဢဝ်ဢူၺ်းလီႁဝ်းၼၼ်ႉ ပဵၼ်ၽူႈၶဵၼ်ပႅတ်ႈ။ မိူၼ်ၸိူင်ႉၼင်ႇ ပီႈၼွင်ႉတဢၢင်းၼႆႉ ႁဵတ်းသိုၵ်းၸွမ်းတႆး တင်းၼမ်တင်းလၢႆ ၵမ်းလိုၼ်းမႃး ပဵၼ်ၽူႈၶဵၼ်ႁဝ်းပႅတ်ႈ။ ပီႈၼွင်ႉပဢူဝ်းၵေႃႈ ယၢမ်ႈႁဵတ်းသိုၵ်းတႆး ယူႇၸွမ်းတႆးမႃး တင်းၼမ်တင်းလၢႆ ၵမ်းလိုၼ်းသုတ်းမႃး ယဵၼ်းပဵၼ်ၽူႈၶဵၼ်တႆးပႅတ်ႈ။ ယွၼ်ႉပိူဝ်ႈသင်ၶႃႈ ယွၼ်ႉပိူဝ်ႈတႆးဢွၼ်ႇဢွၼ်ႇဢဝ်လႄႈ ၶဝ်ၸင်ႇၵွႆႈယွမ်းႁဵတ်းၽူႈၶဵၼ်တႆးၶႃႈ။ ပေႃးတႆးၵႅၼ်ႇၶႅင်ၼႆ ဢမ်ႇမီးၽႂ်ႁတ်းၼႃႇ။ မိူဝ်ႈပၢၼ်ၸဝ်ႈ မိူဝ်ႈပၢၼ်တႆးႁဝ်းၶႃႈ ႁိူဝ်ႈႁိူင်းၼႆႉ မၼ်းတေပဵၼ်ပၢၼ်ၸဝ်ႈသိူဝ်ၶၢၼ်ႇၾႃႉၶႃႈၼေႃႈ။ ၸဝ်ႈသိူဝ်ၶၢၼ်ႇၾႃႉၶဝ် ၸဝ်ႈသိူဝ်ၽိူၵ်ႇၶဝ် မိူဝ်ႈၼၼ်ႉၼႆႉ မိူင်းဢွၼ်ႇမိူင်းဢိတ်း ဢွၼ်ၵၼ်မႃးႁူမ်ႈႁဵတ်းလီတေႃႇတႆး တေႃႇၶုၼ်တႆး ၼေႃႈ ၼႂ်းမိူင်းၶၢင်တင်းသဵင်ႈၼေႃႈ မိူင်းၵွင် မိူင်းၵွင်း လၢႆတီႈလၢႆတၢင်းၶႃႈၼေႃႈ တင်းမိူင်းယၢင်းလၢႆသုၼ်ႇ ၵေႃႈတူၵ်းယူႇၽၢႆႇတႂ်ႈၸဝ်ႈသိူဝ်ၶၢၼ်ႇၾႃႉ ၸဝ်ႈသိူဝ်ၽိူၵ်ႇၶဝ်။ ပေႃးၸဝ်ႈသိူဝ်ၶၢၼ်ႇၾႃႉ ၸဝ်ႈသိူဝ်ၽိူၵ်ႇၶဝ် ပီႈၼွင်ႉၽိတ်းၵၼ်ပုပ်ႉၼႆ ပိူၼ်ႈၵေႃႈဢွၼ်ၵၼ်တႅၵ်ႇၸႅၵ်ႇဢွၵ်ႇ ဢၢင်ႈၽၢႆႇမၼ်းၸႂ်ႈၶႃႈၼႃႇ။ တႄႇဝႃႈ မိူဝ်ႈလႂ်ႁဝ်းဢွၼ်ႇဢွၼ်ႇၼၼ်ႉ ပိူၼ်ႈၸင်ႇၵွႆႈယွၼ်းၽၢတ်ႇဢွၵ်ႇဢႃႈ။ ၸၢမ်းသေမိူင်းထႆးၼႆႉ ၶဝ်မီးတပ်ႉသိုၵ်းလၢႆၸုမ်းၶႃႈလူး။ ၶဝ်မီးတပ်ႉသိုၵ်းလၢႆၸုမ်း လၢႆၶိူဝ်းမႃး မီးတပ်ႉသိုၵ်းၶွင်ၽႂ်မၼ်းၼႆႉ မိူင်းထႆးၸင်ႇလႆႈၵတ်းယဵၼ်လႆႈၸိူင်ႉၼႆၶႃႈ ၵတ်းယဵၼ်လႆႈ။ ၵေႃႈၼႆဝႃႈ ထႆးၼႆႉ တပ်ႉသိုၵ်းၶဝ်ၵႅၼ်ႇၶႅင်ဝႆႉၼႆ 400,000 ၼႆ ၵူႈၸၢဝ်းၶိူဝ်း တေလႆႈမႃးသိုၵ်းထႆးၼႆႉ ၼႂ်း 400,000 ၼႆႉ တေလႆႈမႃးၵူႈၶိူဝ်းၶိူဝ်းၼႆႉ ၼႃႇ။ ဢႃႇယု 18 ၵူၼ်းၸၢႆးၼႆႉ တေလႆႈမႃးၸူၵ်းဝႂ်လမ်ဝႂ်လႅင် တေႃႇထိုင် 21 22 တေလႆႈမႃးၸူၵ်းဝႂ်လမ်ဝႂ်လႅင်။ ပေႃးလႆႈဝႂ်လမ်ၵေႃႈလွတ်ႈ ပေႃးလႆႈဝႂ်လႅင်ၵေႃႈလႆႈၵႂႃႇ။ ၶဝ်ႁဵတ်းၸိူင်ႉၼႆ ၵူႈၸၢဝ်းၶိူဝ်းၼႆႉ ဢမ်ႇမီးၽႂ်ၸင်းထႆးၶႃႈလူး ဝၼ်းမိူဝ်ႈၼႆႉ ၼႃႇ။ ပေႃးပဵၼ်တၢင်းသၢႆၽၢၵ်ႈၼိူဝ် တၢင်းမႄႈႁွင်ႈသွၼ် ၸိူဝ်းၼႆႉၵေႃႈ တႆးၵေႃႈ ၵႂႃႇမီးဝႂ်ထႆးဢႃႈ ႁဵတ်းသိုၵ်းဢႃႈ ပႆဢႃႈ လႅၼ်လိၼ်ၸိူဝ်းၼႆႉ။ တေႃႇႁႂ်ႈတႆးႁဝ်း ၼႂ်းမိူင်းတႆးၶဝ်မႃးၵေႃႈ ၶဝ်ယူႇၼႂ်းၼႃႈတီႈမိူင်းထႆး ၵုမ်းၵမ်ဝႆႉ ၶဝ် ပေႃးၶဝ်မႃးလႄႈ မီးဝႂ် ၶဝ်တိုၼ်းယဝ်ႉ ၽႂ်ၵမ်းလဵဝ် ပဵၼ်တႆးၼင်ႇၵၼ်ၼၼ်ႉၼႃႇ ၼႃႇ။ ဢၼ်ပဵၼ်တမ်ႇရူတ်ႇ ဢၼ်ပဵၼ်ယႄးၼၼ်ႉၼေႃႈ ပဵၼ်သိုၵ်းၼႆႉ ၸွမ်းသၢႆမႄႈႁွင်ႈသွၼ်ၼၼ်ႉလႄႈ ၵႂၢမ်းတႆးတေႃႇ ၶဝ်ႁူႉမူတ်းဢႃႈ ၶဝ်ပဵၼ်လုၵ်ႈမေးတႆးမူတ်းဢႃႈ။ ၵူၺ်းၵႃႈ ၶဝ်လႆႈၸႂ်ႉဝႂ်ထႆးလႄႈ ၶဝ်ၵိူတ်ႇၼႂ်းယႂ်ႇၼႂ်းၽႅၼ်ႇလိၼ်ထႆးပႅတ်ႈယဝ်ႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ႁဝ်းၸိူဝ်းၼႆႉပဵၼ်တႆးလႄႈ ၶဝ်မၵ်းမၼ်ႈဝႃႈ ႁဝ်းပဵၼ်ၵူၼ်းမိူင်းမၢၼ်ႈၼႃႇ။ ယွၼ်ႉပိူဝ်ႈႁဝ်းယႂ်ႇတၢင်းပုၼ်ႉမႃး ၵိူတ်ႇၼႂ်းမိူင်းတႆးၵေႃႈ ၵူၺ်းၵႃႈမၢၼ်ႈဢုပ်ႉပိူင်ႇႁဝ်းၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ ပေႃးဝႃႈ ထႆးၶဝ်ၼႆႉ ၶဝ်မီးတပ်ႉသိုၵ်းလုၵ်ႈလဵဝ် ယွၼ်ႉပိူဝ်ႈၶဝ်မီးတပ်ႉသိုၵ်းလုၵ်ႈလဵဝ်လႄႈ ၵူၼ်းၶိူဝ်းလႂ်မီးၸႂ်ၶႂ်ႈၽၢတ်ႇဢွၵ်ႇ ဢဝ်တၢင်းၽိတ်းလႆႈၵမ်းလဵဝ်။ ပေႃးဝႃႈၵူၼ်းၶိူဝ်းလႂ် မၼ်းၶႂ်ႈမီးၼႅဝ်းတၢင်းတႃႇတေတေႃႇသူႈ မၢင်ပႅတ်ႈဢႃႈ။ တူၺ်းၶႃႈလႄႈ သၢမ်ၸင်ႇဝၢတ်ႇၸၢႆးလႅၼ်ပၢၵ်ႈတႂ်ႈၼႆႉ တုမ်ႉငွၵ်းႁူဝ်ၶိုၼ်ႈမႃးလႆႈဢိတ်းၶႃႈ ၼႃႇ။ ယွၼ်ႉဝႃႈၶႃႈ ၶဝ်မီးၼႅဝ်းတၢင်းပၢႆးဝူၼ်ႉၶႂ်ႈၽၢတ်ႇဢွၵ်ႇၶႃႈၼႃႇ။ ပေႃးၶဝ်မီးၼႅဝ်းတၢင်းပၢႆးဝူၼ်ႉၶႂ်ႈၽၢတ်ႇဢွၵ်ႇၼႆၵေႃႈ ဢၼ်ပဵၼ်လုၵ်ႈလၢၼ်ၶဝ်ၼၼ်ႉ ထႆးၵေႃႈႁူၺ်းဢဝ် ႁူၺ်းဢဝ် ဢၼ်ပဵၼ်ၵူၼ်းၵႄႇၵူၼ်းသင်ၶဝ် တီႈႁူၺ်းဢမ်ႇလႆႈၵေႃႈ သႂ်ႇသလၢင်းဝႃႈ ၵူၼ်းၵေႃႇၵၢၼ်ႁၢႆႉၼႆ ၵႂႃႇလႂ်ၵေႃႈဢမ်ႇလႆႈၶႃႈ ၵမ်းၼႆႉ။ ၺႃးၸဝ်ႈၼႃႈတီႈထႆးၶဝ် ၸဝ်ႈၼႃႈတီႈတမ်ႇရူတ်ႇ ၸဝ်ႈၼႃႈတီႈသိုၵ်းၶဝ် ပႂ်ႉတူၺ်းၵူႈၶၢဝ်းယၢမ်းၶႃႈ။ ၼႆႉၶႃႈ ယုင်ႈၼႄတူဝ်တႅၵ်ႈမၼ်းဝႃႈ ၵၢၼ်တီႈပဵၼ်တပ်ႉသိုၵ်းလုၵ်ႈလဵဝ်ၼႆႉ မၼ်းလႆႈလၢႆၸိူဝ်ႉလၢႆလွင်ႈၼေႃႈ။ ၼိုင်ႈ ႁဵတ်းႁႂ်ႈၸၢဝ်းၶိူဝ်းႁဝ်း ၶိုၼ်ႈမႃးဢွမ်ႇလွမ်ႉၽွမ်ႉၵၼ်။ သွင်မႃး ႁဵတ်းႁႂ်ႈတၢင်ႇၸၢဝ်းၶိူဝ်းၼႆႉ ၶဝ်ႈမႃးႁူမ်ႈၵၼ်ၼႃႇ။ မိူဝ်ႈတႆးႁဝ်းၵႅၼ်ႇၶႅင်ၼၼ်ႉ ၽႂ်ၵေႃႈၶႂ်ႈႁဵတ်းၵေႃႉတႆး ဢမ်ႇမီးၽႂ်ဝႃႈၶဝ် ဢၼ်ၼႆႉမိူင်းပလွင်ႈ ဢၼ်ၼႆႉမိူင်းဝႃႉ ဢၼ်ၼႆႉမိူင်းပဢူး ဢၼ်ၼႆႉမိူင်းထၼု ဢၼ်ၼၼ်ႉ မၼ်းဢမ်ႇမီးၶႃႈ။ မိူဝ်ႈႁဝ်းၵႅၼ်ႇၶႅင် ယွၼ်ႉပိူဝ်ႈႁဝ်းဢွၼ်ႇဢွၼ်ႇဢဝ်လႄႈ တေၵႂႃႇႁဵတ်းၵေႃႉတႆးၵေႃႈ တုၵ်ႉၶၸွမ်းၶဝ်ဝႆႉ။ ပေႃးတေၵႂႃႇတေႃႇသူႈမၢၼ်ႈၸွႆႈၶဝ် ၶဝ်ၵေႃႈဢမ်ႇၽွမ်ႉၵၼ်။ မိူၼ်တင်းဝႃႈ ၵႂႃႇႁႃၶဝ်ႈသႂ်ႇႁူဝ်ဝႆႉ။ ပိူဝ်ႈၼၼ်ၵေႃႈ ႁဵတ်းလီတေႃႇမၢၼ်ႈ ႁႂ်ႈမၢၼ်ႈပွႆႇႁဝ်းယူႇ။ ပေႃးမၢၼ်ႈၸႂ်ႉၵိၼ်ၵေႃႈ ၵႂႃႇမၢင်ႇတႆးၶဝ် ႁဝ်းၵေႃႈလႆႈၼႃႈလိၼ်ထႅင်ႈ။ မၼ်းယဵၼ်းပဵၼ်ၸိူင်ႉၼႆၶႃႈၼႃႇ။ ၸင်ႇဝႃႈ ဢၼ်ၼႆႉ ၵူၼ်းလူင်ႁဝ်း ၵူၼ်းႁဵတ်းၵၢၼ်သိုၵ်းႁဝ်းၶဝ် ၵူၼ်းဢွၼ်ႁူဝ်တႆးႁဝ်းၼႆႉ လူဝ်ႇပွင်ႇၸႂ်လီလီတီႈၼႆႈ။ ႁဝ်းဝႃႈလၢတ်ႈဝႃႈ ႁဵတ်းၵၢၼ်မိူင်းတႆး မၼ်းၸိူင်ႉၼႆ၊ ႁဵတ်းၵၢၼ်တႃႇၸိူဝ်ႉၶိူဝ်းတႆး ႁဵတ်းတႃႇၵူၼ်းမိူင်းတႆး မၼ်းၸိူင်ႉၼႆၶႃႈၼႃႇ။ ပေႃးႁဝ်းယင်းမၵ်းမၼ်ႈဝႃႈ ၽႅၼ်ႇလိၼ်ႁဝ်း တိတ်းၸပ်းမိူင်းၶႄႇ တိတ်းၸပ်းမိူင်းၶၢင် တိတ်းၸပ်းမိူင်းယၢင်းလႅင် တိတ်းၸပ်းမိူင်းမၢၼ်ႈၼႃႇ ပေႃးႁဝ်းမၵ်းမၼ်ႈၽႅၼ်ႇလိၼ်ႁဝ်းတီႈၼႆႈၼႆ လူၺ်ႈလွင်ႈတၢင်းဢီႈသင်လႄႈ ႁဝ်းတေဢမ်ႇပဵၼ်တပ်ႉသိုၵ်းၵူႈလဵဝ်ၼႃႇ။ ယွၼ်ႉပိူဝ်ႈႁဝ်းဢမ်ႇပွင်ႇၸႂ်ဝႃႈ ႁဝ်းၵေႃႈထၢင်ႇဝႃႈ ဝဵင်းႁဝ်း မိူင်းႁဝ်းၼႆႉ ႁဝ်းတိတ်းၸပ်းမိူင်းၵိုင် တိတ်းၸပ်းလၢႆးၶႃႈ တိတ်းၸပ်းမိူင်းၼွင် ႁဝ်းၵႂႃႇတူၺ်းၼႃႈတီႈႁဝ်းၵႃႈၼႆႉၶႃႈၼႃႇ။ ပေႃးတူၺ်းၼႃႈတီႈႁဝ်းၵႃႈၼႆႉၼႆ ႁဝ်းဢမ်ႇမီးဝၼ်းတေတေႃႇသူႈတၢင်းၵၢၼ်မိူင်းမၼ်းပေႉလႆႈ။ ဢမ်ႇပေႉလႆႈသေဢမ်ႇၵႃးၼႆႉ မီးၼွင်ႉလႅင်ဝႃႈ ဝၼ်းမိူဝ်ႈၼႆႉ ႁဝ်းတေဢမ်ႇမၵ်းမၼ်ႈပိုၼ်ႉတီႈမိူင်းၸၢဝ်းၶိူဝ်း မိူၼ်ၸိူင်ႉၼင်ႇၵူႈပွၵ်ႈ မိူင်းၾႅတ်ႇတရႄႇ ႁဝ်းတေၸႅၵ်ႇၽေၵၼ်ၼႆႉ ႁဝ်းတေမၵ်းမၼ်ႈပိုၼ်ႉတီႈၼႃႈလိၼ်ၵူၺ်းၼႆႉ မၢႆထိုင်ဝႃႈ ပိုၼ်ႉတီႈၼႃႈလိၼ်ၸိူင်ႉႁိုဝ် ၵူဝ်းၵၢင်ႉယူႇလႆႈၵႃႈၼႆႉ ဢၼ်ၼႆႉမၵ်းမၼ်ႈပဵၼ်ၼႃႈတီႈၵူဝ်းၵၢင်ႉၵႂႃႇႁဝ်း။ ဢၼ်ၼႆႉၼႃႈတီႈဝႃႉ မၵ်းမၼ်ႈပဵၼ်ၼႃႈတီႈဝႃႉၵႂႃႇႁဝ်း။ ယူႇၸွမ်းပၵ်းပိူင် ပေႃးယူႇၸွမ်းပၵ်းပိူင်ပုပ်ႉၼႆ ပေႃးတႆးၶဝ်ႈၵႂႃႇၵေႃႈ တေလႆႈတိုၵ်းၵၼ်တင်းၶဝ်ဢႃႈ ၼႃႈ။ ၶဝ်ႈၵႂႃႇတၢင်းၼႃႈတီႈၵူဝ်းၵၢင်ႉ ၵူဝ်းၵၢင်ႉတိုၵ်းၶဝ်လႆႈ၊ ၶဝ်ႈၵႂႃႇၼႃႈတီႈတဢၢင်း တဢၢင်းတိုၵ်းၶဝ်လႆႈ၊ ၶဝ်ႈၼႃႈတီႈဝႃႉ ဝႃႉတိုၵ်းၶဝ်လႆႈ။ ယွၼ်ႉဝႃႈ မၢၼ်ႈတေမၵ်းမၼ်ႈပဵၼ်ပၵ်းပိူင်လၵ်းမိူင်းဝႆႉယဝ်ႉၶႃႈၼႃႈ။ ႁဝ်းယူႇၸွမ်းပၵ်းပိူင်လၵ်းမိူင်း ဢၼ်မၢၼ်ႈတမ်းဝၢင်းဝႆႉဢႃႈ လူင်ပွင်ၸိုင်ႈတမ်းဝၢင်းဝႆႉၼႆ ၶဝ်လၢတ်ႈလႆႈတဵမ်ႁူဝ်ပၢၵ်ႇဢႃႈ ၶႃႈၼႃႈ။ ယွၼ်ႉပိူဝ်ႈမၢၼ်ႈၼႆႉ ၶဵတ်းဢွၵ်ႇမႃး တွၼ်ႈၼႆႉ တွၼ်ႈတႃႇသင်ၶႃႈ တွၼ်ႈတႃႇတေၸႅၵ်ႇထႅၵ်ႇဢဵၼ်ႁႅင်းႁဝ်းၶႃႈ ယႃႇပေပဵၼ်ၽၢင်ႁၢင်ႈၸိုင်ႈမိူင်းမႃး တႃႇတေပဵၼ်ၸိူဝ်ႉၸၢတ်ႈ ၽွမ်ႉႁူမ်ႈၵၼ်မႃးၼၼ်ႉ ၶိုၼ်းၼႆႉပဵၼ်လႆႈၼႆ မႃးၼႂ်းဝၢင်းၽႅၼ်တူဝ်ၼႆႉၶႃႈ။ ၸင်ႇဝႃႈ ဢၼ်ၼၼ်ႉတႄႉ ၸဝ်ႈၵွင်ၽႃႉၶဝ်ၵေႃႈလီ ၸဝ်ႈသိုၵ်းၵေႃႈလီ ၵူၼ်းလူင်ၼႂ်းပႃႇတီႇမႂ်ႇသုင်ၸိုင်ႈတႆးၼႆႉ ၼႂ်းၶွင်ႇသီႇၶိုၼ်းၸိုင်ႈတႆးၼႆႉ တင်းမူတ်းတင်းသဵင်ႈ မီးဢၼ်ၼႃႇၼႆႉ မၼ်းပူၼ်ႉၼႆႉ ၽႂ်ႁူၵ်းၵေႃႉၶႃႈယဝ်ႉၼႃႇ။ ဢဝ်ႁူၵ်းၵေႃႉ ႁူၵ်းၵေႃႉ 12 ၵေႃႉ မႃးၽွမ်ႉၵၼ်ၼႆႉ မၼ်းပဵၼ်လႆႈၼႆႉ ၸူဝ်ႈၸဝ်ႈဢၼ်ဢဝ်ဝၢၼ်ႈဢဝ်မိူင်းလႆႈၸိူင်ႉႁိုဝ် ဢမ်ႇလႆႈၼႃႇ။ ၵမ်းၼႆႉ ပေႃးသူၸဝ်ႈၽွမ်ႉၵၼ် ၵူၼ်းလူင်မၼ်းၽွမ်ႉၵၼ်လႆႈဢႃႈၼႆ ပျီႇတူႉၸိတ်ႉၸိတ်ႉၼၼ်ႉ ၶဝ်တေၵႂႃႇ လဵၵ်းၶႅၼ်ႇလဵၵ်းၶႃမႃးၼႆ ယူႇၵႂႃႇႁႃႉ ၶဝ်တေပဵၼ်လႆႈၶႃႈ ဢမ်ႇပဵၼ်လႆႈ။ လၢတ်ႈၵႂၢမ်းယိုၼ်ႈၶၢတ်ႇတေႃႇၶဝ်ၵေႃႈလႆႈ။ ပေႃးသူၸဝ်ႈၽွမ်ႉၵၼ်တင်းၶႃႈၼႃႇ ပေႃးၶူဝ်ၶဵဝ်ၵူၼ်းလၢႆးပဵၼ်ဢၼ်လဵဝ်ၵၼ်ယဝ်ႉၼႆ ပျီႇတူႉၸိတ်ႉၸုမ်းၼႆႉ မၼ်းဢၢၼ်းႁဵတ်းၵေႃႉမၢၼ်ႈၼႆ မၼ်းၵေႃႈပဵၼ်ၶဵၼ်ႁဝ်းၵူၺ်းၶႃႈလႄႈ။ တေႁဵတ်းၵၢၼ်ပၼ်မၢၼ်ႈၼႃႇ တေႁဵတ်းၵၢၼ်ပၼ်ႁဝ်း ပေႃးႁဵတ်းၵၢၼ်ပၼ်ႁဝ်းၵေႃႈ မႃးႁူမ်ႈၵၼ်ၼႃႇ။ ပေႃးမၢၼ်ႈမႃး ႁဝ်းလူဝ်ႇတိုၵ်းဢႃႈ ၼႃႇ။ သင်ၸိူဝ်ႉဝႃႈ ဢဝ်လွၵ်းလၢႆးဢုပ်ႇၵေႃႈ လူဝ်ႇလႆႈဢုပ်ႇၽွမ်ႉၵၼ်ၼႃႇ။ မၼ်းလူဝ်ႇပဵၼ်ၸိူင်ႉၼၼ်။ ၵူႈဝၼ်းၼႆႉ ႁဝ်းၼႆႉ ၸႅၵ်ႇၵၼ်ၼႆႉ ၼႂ်းၼႃႈတီႈပျီႇတူႉၸိတ်ႉၸုမ်းၼႆႉ ၼႂ်းၼႃႈတီႈပျီႇတူႉၸိတ်ႉၸုမ်းၼၼ်ႉ ၼႂ်းၼႃႈတီႈၶူဝ်းၶဵဝ် ၼႂ်းၼႃႈတီႈၶူဝ်းလၢႆး ၼႂ်းၼႃႈတီႈတဢၢင်း ၼႂ်းၼႃႈတီႈဝႃႉ ၼႂ်းၼႃႈတီႈဢႃႇၶႃႇ ၼႂ်းၼႃႈတီႈလႃးႁူႇ ၼႂ်းၼႃႈတီႈလီႇသေႃး ၼႂ်းၼႃႈတီႈမူး ၼႂ်းၼႃႈတီႈပဢူဝ်း ၼႃႇ ပဢူဝ်းလမ် ပဢူဝ်းလႅင် မီးထႅင်ႈ တေၵမ်းၼႆႉမႃး မီးထႅင်ႈၼႃႈတီႈ PDF ထႅင်ႈ ပေႃးတွင်ႇလီလူင်းႁႂ်ႈၼေႃႈ လၢႆလၢႆပိုၼ်ႉတီႈၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်ၼႆႉ ႁဝ်းၶႃႈမႃးတူၺ်းတီႈၼႆႈၼႆႉ လွၵ်းလၢႆးၵၢၼ်တေႃႇသူႈတႆးၼၼ်ႉ တႆးငႅမ်ႉၼႃႇၵေႃႈ ဢမ်ႇၸႂ်ႈၶႃႈၼႃႇ။ ဢၼ်ႁဝ်းသုမ်းၼႆႉ ႁဝ်းသုမ်းတီႈဝႃႈ ႁဝ်းဢမ်ႇႁူႉၵၢၼ်မိူင်း ႁဝ်းဢမ်ႇႁူႉၵၢၼ်သိုၵ်း။ ၵၢၼ်သိုၵ်းၼႆႉ မၼ်းဢမ်ႇၸႂ်ႈတွၼ်ႈတႃႇတေဢဝ်တိုၵ်းၵၼ်ၶိုၼ်းၵူၼ်းၼႂ်းမိူင်းႁဝ်း။ ႁဝ်းၵႂႃႇတိုၵ်းပလွင်ၵေႃႈ သုမ်းႁဝ်းၵူၼ်းၵူၺ်းၼႃႇ သုမ်းၵူၼ်းၼႂ်းမိူင်းႁဝ်းၵူၺ်း။ ပလွင်ဝႃႈတိုၵ်းတႆးၵေႃႈ ၶဝ်ၵေႃႈဢမ်ႇၸႂ်ႈလၢႆးၶဝ်၊ တႆးၵႂႃႇတိုၵ်းပလွင်ၵေႃႈ ဢမ်ႇလႆႈသင်၊ ဢၼ်လႂ်ၼၼ်ႉပဵၼ်မၢၼ်ႈၵူၺ်း။ တႆးၵႂႃႇတိုၵ်းဝႃႉ ဝႃႉတႄႉတေလႆႈဢႃႈၼႃႇ။ ပေႃးဝႃႈ ဝႃႉပေႉၵႂႃႇဝႃႉလႆႈဢႃႈ၊ ၵူၺ်းၵႃႈ မၼ်းလႆႈတွၼ်ႈတႃႇသင် လႆႈပၼ်ၶႄႇၵႂႃႇမၼ်းၵေႃႈ သင်ၸိူဝ်ႉဝႃႈ ႁဝ်းၽွမ်ႉၵၼ်လူး ႁဝ်းတေလႆႈၼမ်လိူဝ်ၼၼ်ႉ၊ ႁဝ်းတေမၢၵ်ႈမီးလိူဝ်ၼၼ်ႉ၊ ၵူၼ်းမိူင်းၸၢဝ်းၶိူဝ်းႁဝ်း ၵူႈၶိူဝ်းၶိူဝ်း တေၶိုၼ်ႈယႂ်ႇမႂ်ႇသုင်လိူဝ်ၼၼ်ႉ။ ဢဝ်ဝႃႈ ဢၼႃႇၵၢတ်ႈၸၢတ်ႈပၢၼ်လုၵ်ႈလၢၼ်ႁဝ်းၼၼ်ႉ မၼ်းလူဝ်ႇၶူမ်ႈၵၼ်ၼႆလႄႈ ၸႃႉသၢင်ႈႁၢင်ႈပွင် ႁဵတ်းသၢင်ႈပၼ်ၵၼ်။ မၼ်းၸိုဝ်ႈဝႃႈ ထေႇဝတႃႇတေမႃးၽၢၼ်ႇသၢင်းပၼ်ႁဝ်းၶႃႈလႆႈၶႃႈၼေႃႈ ၼႃႇ။ ဢၼ်ၼႆႉ ပေႃးႁဝ်းၶႃႈမႃးလဵပ်ႈႁဵၼ်းတူၺ်းလီလီၼႆႉ ဢၼ်တီႈတပ်ႉသိုၵ်းႁဝ်းမီးလၢႆလုၵ်ႈၼႆႉ တႆးႁဝ်းသုမ်းဢႃႈ ၼႃႇ ႁဝ်းသုမ်းတႄႉတႄႉ။ ႁဝ်းသုမ်းဢဵၼ်ႁႅင်းၵူၼ်း ႁဝ်းသုမ်းၵူၼ်းပၼ်ႁႅင်း ႁဝ်းသုမ်းၵူၼ်းၶဝ်ႈႁူမ်ႈၸွႆႈႁဵတ်းၵၢၼ် ႁဝ်းသုမ်းၵူၼ်းမီးငိုၼ်း ႁဝ်းသုမ်းၵူၼ်းမီးပိင်ႇၺႃႇ ႁဝ်းသုမ်းၵူၼ်းဢၼ်ႁဵတ်းၵၢၼ်လဵင်ႉႁဝ်း ၼႃႇ ၵူၼ်းႁဵတ်းၵၢၼ် ၵူၼ်းႁဵတ်းၵၢၼ် ႁဵတ်းႁႆႈႁဵတ်းၼႃးႁဝ်းၸိူဝ်းၼႆႉ သူၸဝ်ႈတူၺ်းၶႃႈ။ တူင်ႈၼႃးႁဝ်းႁၢမ်းၼႆႉ မၼ်းႁၢမ်းယွၼ်ႉပိူဝ်ႈသိုၵ်းမၢၼ်ႈႁႃႉ ဢမ်ႇၸႂ်ႈ ၼႃႇ။ မိူဝ်ႈသိုၵ်းမၢၼ်ႈလိုပ်ႈႁဝ်းၼၼ်ႉ မၼ်းလိုပ်ႈၵႂႃႇယူႇၸွမ်းၶႅပ်ႇဝဵင်း ပိူဝ်ႈငဝ်းလၢႆးလီဢဝ် မၢၼ်ႈၵေႃႈၶိုၼ်းၸႂ်ႉႁဝ်းမႃးယူႇဝၢၼ်ႈၼွၵ်ႈၶိုၼ်းဢဝ်ဝႃႈ။ ၵမ်းၼႆႉ ပေႃးဝႃႈသိုၵ်းမၢၼ်ႈမႃးဝႃႈၼႆ ႁဝ်းဢမ်ႇလႆႈပၢႆႈဢွၵ်ႇၼွၵ်ႈမိူင်း ႁဝ်းပၢႆႈဢွၵ်ႇၼွၵ်ႈဝၢၼ်ႈ ႁဝ်းၵႂႃႇယူႇၸွမ်းၸွမ်းလွႆ ပိူဝ်ႈမၢၼ်ႈဢွၵ်ႇဝၢၼ်ႈ ႁဝ်းၵႂႃႇၶိုၼ်းၶဝ်ႈမႃးၶိုၼ်းဢဝ်။ ပိူဝ်ႈၵႃႈပၢၼ်မိူဝ်ႈလဵဝ်ၼၼ်ႉ ဢမ်ႇၸႂ်ႈၸိူင်ႉၼၼ်ၼႃႇ။ ပေႃးပၢႆႈပုပ်ႉ ၵႂႃႇမိူင်းၶႄႇ ၵႂႃႇမိူင်းထႆး ၼႃႇ။ ပေႃးပိူၼ်ႈတဵၵ်းမႃးၼႆၵေႃႈ တႆးႁဝ်းယူႇၼႂ်းမိူင်းထႆးၵေႃႈ ထူပ်းတၢင်းယၢပ်ႇ၊ ယူႇၼႂ်းမိူင်းၶႄႇၵေႃႈ ထူပ်းတၢင်းယၢပ်ႇ၊ တေၶိုၼ်းမိူင်း မိူင်းႁဝ်းၼႆ ပိူၼ်ႈတဵၵ်းႁဝ်းထႅင်ႈ ၼႃႇ။ တႆးႁဝ်းၼႆႉ ယဵၼ်းပဵၼ်မၢၵ်ႇမူႉၵႄႈႁိပ်ႇ တၢင်းလႂ်မီးမႃးၵေႃႈ ၸဵပ်းၵူႈၽၢႆႇ။ တႄႇဝႃႈ ဢၼ်ၼႆႉ ႁဝ်းၶႃႈသုမ်း။ တႄႇဝႃႈ ပေႃးဝူၼ်ႉတူၺ်းလီလီ ဝႃႈႁဵတ်းသိုၵ်း ဢၼ်ဝႃႈ ၸႅၵ်ႇၽေၶိူဝ်းၵဝ်ၶိူဝ်းမႂ်း ၸႅၵ်ႇၽေၶူဝ်းၵဝ်ၶူဝ်းမႂ်း ၸႅၵ်ႇၽေၸုမ်းၵဝ်ၸုမ်းမႂ်းၼႆႉ မၼ်းမိူၼ်ၸိူင်ႉဝႃႈ ႁဵတ်းၵၢၼ်ၸွႆႈသိုၵ်းမၢၼ်ႈၵူၺ်း ႁဵတ်းၵၢၼ်ၸွႆႈၸူၼ်ၼႆၶႃႈၼႃႇ။ ဢၼ်ၼၼ်ႉၶႃႈ သုမ်းၵၼ်ၼေႃႈ။ တႄႇဝႃႈ ပႃႇတီႇမႂ်ႇသုင်ၸိုင်ႈတႆးၵေႃႈ ၺႃးသိုၵ်းမၢၼ်ႈမိပ်ႇ၊ ၶွင်ႇသီႇဢဝ်ၶိုၼ်းၸိုင်ႈတႆးၵေႃႈ ၺႃးသိုၵ်းမၢၼ်ႈမိပ်ႇ။ ၵူၺ်းၵႃႈ ထၢမ်ဝႃႈ သိုၵ်းမၢၼ်ႈတေႁတ်းတိုၵ်းႁႃႉ ၼႂ်းၶၢဝ်းယၢမ်းမိူဝ်ႈလဵဝ် မၢၼ်ႈၼႆႉ တိုၼ်းႁတ်းတိုၵ်း။ ပေႃးတိုၵ်းမႃးပုပ်ႉ တိုၵ်းၽၢႆႇလႂ်ၵေႃႈဢမ်ႇလီ၊ တိုၵ်းၶူဝ်းၶဵဝ်ၵေႃႈ ႁူမ်ႈတင်းၶၢင် ပႃးတင်း PDF၊ ပေႃးတိုၵ်းၶူဝ်းလၢႆး မီးယၢင်းၽိူၵ်ႇ မီးယၢင်းလႅင် တေပႃးဝႃႈ PDF။ ယွၼ်ႉပိူဝ်ႈၸိူင်ႉၼၼ် မၢၼ်ႈဢမ်ႇၶႂ်ႈႁၼ်ဢၼ်ၼႆႉ။ ၸင်ႇဝႃႈ မၢၼ်ႈၼႆႉ တေဢမ်ႇပႆႇတိုၵ်းတႆး၊ ၵူၺ်းၵႃႈ မၼ်းတေလွၵ်ႇတႆး ယွၵ်ႇတႆး မွၵ်ႈၵႃႈၼၼ်ႉၵူၺ်း။ သင်ၸိူဝ်ႉဝႃႈ ဢမ်ႇထွမ်ႇလႃးလႃးၵေႃႈ မၼ်းၵေႃႈတေမွၵ်ႈဢဝ်ၶိူင်ႈမိၼ်မၼ်း ၵႂႃႇႁူတ်ႇႁူတ်ႇႁႃလႆႈတၢၼ်ႇတၢၼ်ႇၼႆ ၶိုၼ်းဢုပ်ႇၵၼ်ၶိုၼ်းၵူၺ်းၼႃႇ။ မၢၼ်ႈၼႆႉ မၼ်းတေၸႂ်ႉလွၵ်းလၢႆးၼႆႉၶႃႈ။ ႁႂ်ႈပေႃးႁႅင်းသိုၵ်းၸွမ်းလီ ႁၢင်ႈႁႅင်းသိုၵ်း ႁူဝ်ပၢၵ်ႇႁူဝ်ႁဵင်ၼႆႉ မၢင်တႆးၼႆႉ မၼ်းပႆႇႁတ်းၶႃႈ။ ၼႂ်းၶၢဝ်းယၢမ်းမိူဝ်ႈလဵဝ် ၽူႈၶဵၼ်မၼ်းႁွပ်ႈၼႃႈၶႃႈ မိူဝ်ႈလဵဝ်ၼႆႉ။ မၢၼ်ႈၼႆႉယူႇလွတ်ႈလႆႈၼႆႉ ယွၼ်ႉပိူဝ်ႈသင်ၼႆ ၽူႈၶဵၼ်မႃးတၢင်းၼႆႉ ပေႃးမၼ်းမႃးသွင်တၢင်းၼႆ ၵေႃႈတေဢုပ်ႇပႅတ်ႈၼိုင်ႈတၢင်း ႁႂ်ႈမၼ်းမႃးလႆႈတၢင်းလဵဝ် ႁပ်ႉမိုဝ်းလႆႈ။ မၼ်းႁဵတ်းၼႆၶႃႈၼႃႇ မၢၼ်ႈၼႆႉ တီႈမၼ်းယူႇလႆႈၼႃႇ မၼ်းယူႇလႆႈလွင်ႈတၢင်းမေႃလႅၼ်မၼ်း မၼ်းလူင်ႉလႅၼ်ၼႂ်းၵၢၼ်တေႃႇသူႈတၢင်းၵၢၼ်မိူင်းၼေႃႈ။ ပေႃးမႃးလွၵ်းၼႆႉ ၵေႃႈတေၵျွၵ်းလွၵ်းၼႆႉၼႆ မၼ်းလႅၼ်ဢၼ်ၼႆႉ မၢၼ်ႈၼႆႉ ၸွင်ႇလႆႈမၼ်းယူႇလွတ်ႈၵူၺ်း။ မၢၼ်ႈၼႆႉ တႄႉတႄႉၼႆႉ ၵူၼ်းမိူင်းၵေႃႈ ၼႄၵၢင်ၸႂ် တိုၼ်းဢဝ်မၼ်းယူႇယဝ်ႉဝႃႈ သုၼ်ႇယႂ်ႇၼႆႉ။ ၵူၼ်းၼၼ်ႉၵေႃႈ ၼွၵ်ႈမိူင်းၸိူဝ်းၼႆႉ မီးၽႂ်ဢဝ်သိုၵ်းမၢၼ်ႈ ၵမ်းဢိတ်းၵမ်းၼမ်ၼႆႉၼႃႇ တိုၼ်းမီးၽႂ်ဢဝ်။ ၵူၺ်းၵႃႈ မီးသမ်ႉမီးတၢင်းလိူၵ်ႈၶႃႈၼေႃႈ။ မၼ်းမတ်ႉၶႃဝႆႉၶွၼ်ႈၼႃႇၼေႃႈ။ ၵမ်းဝႃႈ လူဝ်ႇမႃးႁဵတ်းသမၵၢတ်ႈဝႃႈ ႁဵတ်းၵေႃႈႁဵတ်းမႃး လူဝ်ႇယွၼ်းဝႆႉဢၶႂၢင်ႉၼၼ်ႉၼႃႇ ၼႆဝႃႈၼႆ။ ဝၢင်းလႆႈဝႃႈ လႅၼ်ႈၶဝ်ႈႁႃမၼ်းၼႆၶႃႈ ဢမ်ႇၸႂ်ႈႁိုဝ်ၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်ၼႆဝႃႈ ဢၼ်ၸိူင်ႉၼၼ်ၼႆႉ ပေႃးပဵၼ်လႆႈၼႆ ၵူၼ်းလူင်တႆးႁဝ်းၼႆႉ ၽွမ်ႉၵၼ် မၵ်းမၼ်ႈပဵၼ်ဢၼ်လဵဝ်ၵၼ်ၵူၺ်း။ ႁဝ်းဢမ်ႇသုမ်းၵေႃႈ ႁဝ်းဢမ်ႇပေႉၼႆၵေႃႈ ႁဝ်းတိုၼ်းဢမ်ႇသုမ်းဢႃႈ။ ၵၢၼ်မိူင်းတေၵႂႃႇတၢင်းၼႃႈၼႆႉ ပေႃးဝႃႈႁဝ်းတိုၵ်ႉဝႃႈ ႁင်းၵဝ်ႁင်းမႂ်းၼႆတႄႉ ႁဵတ်းၵႂႃႇထႅင်ႈလၢႆပၢၵ်ႇပီ ၸဝ်ႈၶွင်ၽႃႉတၢႆၶိုၼ်းၵိူတ်ႇ ၸဝ်ႈသိုၵ်းတၢႆၶိုၼ်းၵိူတ်ႇ ၵိူတ်ႇဢၢႆႈၶိုၼ်းၶဝ်ႈပၢင်တိုၵ်း ႁဵတ်းသိုၵ်းဢၢႆႈၶိုၼ်းတၢႆၵေႃႈ တိုၼ်းၼႃႇလိူဝ်ၼႆႉၵူၺ်း မီးသင်တေလီၶိုၼ်ႈၶႃႈ။ တႄႇဝႃႈ တပ်ႉသိုၵ်းလုၵ်ႈလဵဝ် ဢၼ်ဝႃႈၼၼ်ႉ မၼ်းဢမ်ႇၸႂ်ႈဝႃႈ ဢႃႇၼႃႇၼၼ်ႉ တေမႃးၵွင်ႉၸႂ်သိုၵ်းမူတ်း ဢမ်ႇၸႂ်ႈ။ ဢႃႇၼႃႇတေၵွင်ႉၸႂ်ပၢင်ၽႃႉမူတ်း ဢမ်ႇၸႂ်ႈ။ တပ်ႉသိုၵ်းလုၵ်ႈလဵဝ်ဝႃႈၼၼ်ႉ ၽူႈပွင်ၵၢၼ်မၼ်း မီးၵေႃႉလဵဝ်ၼႃႇ။ ၵမ်းၼႆႉ မၼ်းတေသင်ႇၵူၼ်းၶွင်မၼ်း ဢၼ်မီးပုၼ်ႈၽွၼ်းၼႂ်းပိုၼ်ႉတီႈၼၼ်ႉ ၵေႃႉလႂ်တေဢဝ်ပုၼ်ႈၽွၼ်း မၼ်းလူဝ်ႇသင်ႇၸိူင်ႉၼႆၶႃႈၼႃႇ။ ပေႃးႁႃငိုၼ်းမႃး ဢဝ်မႃးၶဝ်ႈမႃးငဝ်ႈငုၼ်း ငဝ်ႈငုၼ်းလႆႈငိုၼ်းမႃး ၶိုၼ်းၸႅၵ်ႇၸၢႆႇပိုၼ်ႉတီႈ ၶိူင်ႈၵွင်ႈၵၢင်ႇ လၢၵ်ႈၼၢၵ်ႈ မၢၵ်ႇမိုဝ်းၸိုၼ်းယၢမ်း မၼ်းၶိုၼ်းၸၼ်ႉၶိုၼ်းၵၢပ်ႈ လူဝ်ႇဢဝ်ပၼ်ၵေႃႉယူႇၼႃႈသိုၵ်းၼႂ်းပိုၼ်ႉတီႈ။ မၼ်းလူဝ်ႇၸိူင်ႉၼႆၶႃႈၼႃႇ ႁႂ်ႈတပ်ႉသိုၵ်းၶဝ်ၵႅၼ်ႇၶႅင်။ ၵူၼ်းမိူင်းၶဝ်ၵေႃႈ ယႃႇပေလႆႈလင်ႇလႄႇၸႂ် ယႃႇပေလႆႈၵင်ႈၽူႈၵင်ႈပႃဝႃႈ ၵဝ်တေပၼ်ႁႅင်းၽၢႆႇလႂ်ၼႆ။ ဢမ်ႇၸႂ်ႈဝႃႈ ၵဝ်ပၼ်ႁႅင်းၶူဝ်းၶဵဝ် ၸင်းၶူဝ်းလၢႆး ၶဝ်ႈၼိူဝ်ႉၶဝ်ႈလိူတ်ႈ၊ ၵဝ်ပၼ်ႁႅင်းၶူဝ်းလၢႆး ၸင်းၶူဝ်းၶဵဝ် ၶဝ်ႈၼိူဝ်ႉၶဝ်ႈလိူတ်ႈ ၵမ်းလိုၼ်းသုတ်းမႃး ၽၢႆႇလႂ်ၽွၼ်းလီ။ တင်းသွင်ၽၢႆႇ ႁဵတ်းၵၢၼ်မၢၼ်ႈမၢၼ်ႈၶိုၼ်းၼႆၶႃႈ ၵမ်းလိုၼ်းမႃး။ ဢၼ်ၼႆႉၶႃႈၼႃႇ ဢဝ်သုမ်ႁဵတ်းၵၢၼ်မၢၼ်ႈမၢၼ်ႈ သမ်ႉၵႃႈၼႆႉ လၢႆလၢႆၸၢဝ်းၶိူဝ်း ယွၼ်းၸႄႈမိူင်းဝႃႈ ယွၼ်းၽၢတ်ႇဢွၵ်ႇဝႃႈ ယွၼ်းဢၼ်ၼၼ်ႉဢၼ်ၼႆႉဝႃႈ တွၼ်ႈတႃႇသင်ၶႃႈ။ ယွၼ်ႉပိူဝ်ႈၶဝ်ဢမ်ႇႁၼ်ႁူဝ်တႆးၼႃႇ ၼႃႇ၊ ၶဝ်ဢမ်ႇႁၼ်ဢႃႇၼႃႇတႆးၶႃႈၼႃႇ၊ ၶဝ်ဢမ်ႇႁၼ်ၼမ်ႉၵတ်ႉတႆးၶႃႈၼႃႇ၊ ဢမ်ႇႁၼ်ၺၢၼ်ႇပိင်ႇၺႃႇတႆးၶႃႈၼႃႇ၊ ၶဝ်ၸင်ႇၵွႆႈႁတ်းႁဵတ်းၶႃႈၼႃႇ။ ပေႃးၼႂ်းမိူင်းထႆးၼႆႉ မီးလၢႆသိပ်း မီးလၢႆၸၢဝ်းၶိူဝ်းၼေႃႈ၊ မီးလၢႆၸၢဝ်းၶိူဝ်း တိုၼ်းဢမ်ႇမီးၶိူဝ်းဢၼ်ယႂ်ႇလိူဝ်ပိူၼ်ႈၼႆႉ ထီႉၼိုင်ႈၼႆႉပဵၼ်ၶိူဝ်းထႆး၊ ထီႉသွင်မႃးၼႆႉ ၶိူဝ်းယွၼ်း ၸႂ်ႈ ၶိူဝ်းဢီႇသၢၼ်၊ ထီႉသၢမ်မႃးၼႆႉ ၶိူဝ်းယွၼ်းၶႃႈ။ ဢၼ်ယႂ်ႇလိူဝ်ပိူၼ်ႈၼႆႉ ၼႂ်းမိူင်းထႆးၼႆႉ မီးယူႇသၢမ်ၶိူဝ်း။ ၵူၺ်းၵႃႈ ၶိူဝ်းလဵၵ်ႉလဵၵ်ႉလွၵ်ႉလွၵ်ႉ မႃးပိုင်ႈဢိင်ၶဝ်သၢမ်ၶိူဝ်းၼႆႉ တိုၼ်းမီးၶိူဝ်းလႂ်ဝႃႈ တေၶႂ်ႈၽၢတ်ႇဢွၵ်ႇ၊ တိုၼ်းမီးၶိူဝ်းလႂ်ဝႃႈ ၶႂ်ႈတေတင်ႈတပ်ႉသိုၵ်းႁင်းၵူၺ်းၶႃႈ။ ယွၼ်ႉပိူဝ်ႈၶိူဝ်းလဵၵ်ႉလဵၵ်ႉၸိူဝ်းၼၼ်ႉ ဢွၼ်ၵၼ်မႃးပိုင်ႈဢိင်ၶိူဝ်းယႂ်ႇသၢမ်ၶိူဝ်းၼႆႉၶႃႈ။ ၵမ်းၼႆႉ ၶိူဝ်းဢီႇသၢၼ်လႄႈ ၶိူဝ်းယွၼ်းၼႆႉ ၼေႃႈ တၢင်းလၢၼ်ႉၼႃးၼၼ်ႉၼႃႇၼေႃႈ၊ ပေႃးဝႃႈလၢၼ်ႉၼႃးၼႆႉ တၢင်းမုၼ်ၵေႃႈ ၽၢၵ်ႈဢီႇသၢၼ်ၼႆႉ ၶဝ်တေၸႂ်ႉၽႃႇသႃႇ တၢင်းဢီႇသၢၼ်ၼႆႉ တေၸႂ်ႉၽၢၵ်ႈၵႂၢမ်းဢီႇသၢၼ်။ တၢင်းလၢၼ်ႉၼႃးၼႆႉ ႁဝ်းဝႃႈ တၢင်းလၢၼ်ႉၼႃးၼႆႉ တင်ႈတႄႇၽၢၵ်ႈၼိူဝ်ၶိုၼ်ႈမႃး တင်ႈတႄႇၽိတ်ႉသၼုလူၵ်ႈၶိုၼ်ႈမႃးၶႃႈၼေႃႈ။ ၸိူဝ်းၼႆႉၼႆႉ မၼ်းတေပဵၼ် သုၼ်ႇယႂ်ႇၼႆႉ တေပဵၼ်လၢတ်ႈၵႂၢမ်းယွၼ်းၼေႃႈ၊ တေပဵၼ်ၵူၼ်းယွၼ်း။ ၵူၺ်းၵႃႈ ဝၼ်းမိူဝ်ႈၼႆႉၼႆႉ ၶဝ်မၵ်းမၼ်ႈ ၶဝ်ပဵၼ်ထႆးမူတ်းဢႃႈၼႃႈ၊ ထႆးဢီႇသၢၼ် ထႆးယွၼ်း ပဵၼ်ၸိူင်ႉၼၼ်။ ၵူၺ်းၵႃႈ ၶဝ် ဢၼ်ဝႃႈ ဢၼ်ဢွၼ်ႁူဝ်ၼမ်းၼႃႈပိူၼ်ႈၼႆႉ ပဵၼ်ႁၢင်ႈလႃႇ ပဵၼ်ထႆးၶႃႈ။ ၼႂ်းမိူင်းတႆးၵေႃႈ မီးတႆးလိုဝ်ႉ တႆးၶိုၼ် တႆးတႂ်ႈ တႆးၼိူဝ် တႆးလမ် တႆးသႃ တႆးသွင်း မီးၼမ်ၼႃႇ။ ၵူၺ်းၵႃႈ ဢၼ်ယႂ်ႇလိူဝ်ပိူၼ်ႈၼႆႉ ပဵၼ်တႆးလူင်။ ၵမ်းၼႆႉ ဢၼ်မႃးၽိတ်းၵၼ်ဢဝ်ၼႆႉ ပဵၼ်တႆးလူင်ၶႃႈ ဝၼ်းမိူဝ်ႈၼႆႉ။ ၶူဝ်းၶဵဝ် ၽူႈၼမ်းၶူဝ်းၶဵဝ်ၼၼ်ႉ ပဵၼ်ၽႂ်။ ပဵၼ်တႆးလူင်ၶႃႈ။ ၽူႈၼမ်းၶူဝ်းလၢႆး ပဵၼ်တႆးလူင်ၶႃႈ။ ၵမ်းၼႆႉ ဢၼ်မႃးၽွမ်ႉႁူမ်ႈၶႃၼႆႉ ဢၼ်မႃးၸွႆႈၶႃႁဵတ်းၵၢၼ်ၼႆႉ ၶူဝ်းၶဵဝ် ၸဝ်ႈပၢင်ႇၾႃႉၵေႃႈ ၵႂႃႇဢဝ်မႃး ပီႈၼွင်ႉတႆးမၢဝ်းတင်းၼမ်ဢႃႈ ၼႃႈ။ ၸဝ်ႈယွတ်ႈသိုၵ်းၵေႃႈ ဢဝ်မႃး ပီႈၼွင်ႉတႆးမၢဝ်းတင်းၼမ်ဢႃႈ။ ဢဝ်မႃး ပီႈၼွင်ႉလၢႆလၢႆၸၢဝ်းၶိူဝ်းၶႃႈ ၼႂ်းတႆးႁဝ်း မႃးၸွႆႈၶႃႁဵတ်းၵၢၼ်။ ၵူၺ်းၵႃႈ ၶႃသွင်ၵေႃႉၼၼ်ႉ ဢမ်ႇယွမ်းၶဝ်ႈႁူမ်ႈမိုဝ်းၵၼ်ၼႃႈ ၼႃႈ၊ ဢမ်ႇယွမ်းပဵၼ်ဢၼ်လဵဝ်ၵၼ်လႄႈ ၸင်ႇဝႃႈ ဝၼ်းမိူဝ်ႈၼႆႉ ၽၢႆႇလႂ်မႃးၸွႆႈၵေႃႈ မႃးသုမ်းၶၢဝ်းယၢမ်းလၢႆ တင်းၽၢႆႇၶွင်မၼ်း ၼႃႈ။ ပီႈၼွင်ႉတဢၢင်းၶဝ် မႃးၸွႆႈၵေႃႈ သုမ်းၶၢဝ်းယၢမ်းလၢႆ မႃးၸွမ်းတႆးၼႆႉ 50 ပီပၢႆ ၶဝ်မႃးၸွႆႈတႆး။ ပီႈၼွင်ႉပဢူဝ်းၵေႃႈ မႃးၸွႆႈတႆးၼႆႉ 50 ပီပၢႆ မႃးၸွႆႈတႆးႁဵတ်းသိုၵ်းၵေႃႈ တေႃႇသူႈ ၼႃႈ။ ၵမ်းလိုၼ်းသုတ်းမႃး ၶဝ်ၸိူဝ်းၼၼ်ႉ ဢမ်ႇလႆႈသင် ၶဝ်ၸင်ႇၵွႆႈဝႃႈ ႁဵတ်းၵေႃႉမၢၼ်ႈၼႆႉ လႆႈၵိၼ်လီမႃး၊ ႁဵတ်းၵေႃႉမၢၼ်ႈၼႆႉ ပၼ်ႁဝ်းၶုတ်းထၢၼ်ႇႁိၼ်ၼေႃႈ၊ ႁဵတ်းၵေႃႉမၢၼ်ႈၼႆႉ ပၼ်ႁဝ်းမီးၼႃႈလိၼ်ၼေႃႈ၊ ႁဵတ်းၵေႃႉမၢၼ်ႈၼႆႉ ပၼ်ႁႃလွင်ႈထၢင်ႇႁၢင်ႈႁဝ်းၼႆ။ ပေႃးဝႃႈ ၸၢဝ်းၶိူဝ်းပဢူဝ်းၼႆႉ မၢၼ်ႈၼႆႉ ဢမ်ႇၵႂႃႇၺွပ်းႁၢပ်ႇၶျွႆႉ ပေႃးၶဝ်လူး။ ဝႃႈၸၢဝ်းၶိူဝ်းဝႃႉၼႆႉ မၢၼ်ႈၼႆႉ ဢမ်ႇၵႂႃႇၺွပ်းႁၢပ်ႇၶျွႆႉ ပေႃးၶဝ်လႄႈ ၵႂႃႇထၢမ်လႆႈၶႃႈလႄႈ ဝႃႉယၢမ်ႈႁၢပ်ႇၶျွႆႉမၢၼ်ႈ မီးလၢႆၵေႃႉ၊ ပဢူဝ်းႁၢပ်ႇၶျွႆႉမၢၼ်ႈ မီးလၢႆၵေႃႉ ၼႃႈ။ ၵမ်းၼႆႉ ပလွင်ၼႆႉ မႃးၸွႆႈတႆးၼမ်လိူဝ်ပိူၼ်ႈၼေႃႈ၊ ၼႂ်းၵၢၼ်တေႃႇသူႈ တင်းၵၢၼ်ဢၼ်တေႃႇသူႈသိုၵ်းမၢၼ်ႈၼႆႉ ၸၢဝ်းၶိူဝ်းပလွင်ၼႆႉ မႃးၸွႆႈတႆးၼမ်လိူဝ်ပိူၼ်ႈၼေႃႈ။ ပီႈၼွင်ႉပလွင်ၼႆႉ ယူႇတီႈလႂ် မၢၼ်ႈပေႃႉၶဝ်ဢႃႈ။ ယွၼ်ႉပိူဝ်ႈၶဝ်မႃးၸွႆႈတႆးၵၼ်ၼႃႇ။ ဝၼ်းမိူဝ်ႈၼႆႉ ၶဝ်ၽၢတ်ႇဢဝ်ၵႂႃႇၵူၺ်းၶဝ်၊ ၵူၺ်းၶဝ်ငူပ်ႉငီႉလႆႈတင်းမၢၼ်ႈဢဝ် မၢၼ်ႈႁဵတ်းသင်တင်းၶဝ်ဢႃႈ။ မိူဝ်ႈလဵဝ်ၼႆႉ ၶဝ်ပႆႇငူပ်ႉငီႉလႆႈ လႆႈတိုၵ်ႉၶဵင်ႇၶႅင်ၵၼ်။ ယွၼ်ႉပိူဝ်ႈၸိူင်ႉၼႆ ပိူၼ်ႈမႃးၸွႆႈႁဝ်း ႁဝ်းသမ်ႉဢမ်ႇမေႃၽွမ်ႉၵၼ်ၼႆ ၵမ်းလိုၼ်းမႃး ပိူၼ်ႈဢဝ်ၶိုၼ်းၵႂႃႇၵၼ်ၼႆၼႃႇ။ ပိူၼ်ႈမႃးႁဵတ်းၵေႃႉႁဝ်း ႁဝ်းသမ်ႉဢမ်ႇမေႃႁဵတ်းၵေႃႉပိူၼ်ႈၵေႃႈ ပိူၼ်ႈၵေႃႈၶိုၼ်းၵႂႃႇၵၼ်ၵႄႈ။ ယွၼ်ႉပိူဝ်ႈသင် ယွၼ်ႉပိူဝ်ႈႁဝ်းသွင်ၵေႃႉ ဢမ်ႇႁဵတ်းၵေႃႉၵၼ်လႆႈၼေႃႈ။ ႁဝ်းၸိူင်ႉၵူၼ်းလူင်တႆးႁဝ်းၼႆႉၵၼ်ၼေႃႈ မၼ်းႁဵတ်းၵေႃႉၵၼ်လႆႈၵေႃႈ ၵမ်းလိုၼ်းသုတ်းမႃး မႃးႁဵတ်းၵေႃႉႁဝ်းၼၼ်ႉၵေႃႈ ၵႂႃႇၶိုၼ်းၼႆ ၸွင်ႇၸႂ်ႈယႂ်ႇသင်ႁဝ်းၶႃႈၼၼ်ႉၼႃႇၼေႃႈ။ ဢၼ်ၼႆႉ ႁဝ်းၶႃႈသုမ်းမႃးၼႆႉ ဢၼ်ၼႆႉၵေႃႈ ႁဝ်းၶႃႈတူၺ်းငဝ်းလၢႆးၸိူဝ်းၼႆႉၼႆႉ ၵႂၢမ်းဝၢတ်ႈတႆးႁဝ်းၶႃႈၼႆႉၼႆႉ ႁဝ်းတိုၼ်းတေဢမ်ႇလႆႈထၢင်ႇလဵၵ်ႉထၢင်ႇၸၢဝ်းၶိူဝ်း။ တၢင်ႇၸၢဝ်းၶိူဝ်းၸိူဝ်းၼၼ်ႉ ၶဝ်ယၢမ်ႈၸွႆႈတႆးမႃးၵၼ်မူတ်းယဝ်ႉဢႃႈ ၼေႃႈ။ ၵူၺ်းၵႃႈ တႆးတိုၼ်းဢမ်ႇၸွႆႈတႆးလႄႈ မၼ်းၸင်ႇၶႂ်ႈပဵၼ်ၸိူင်ႉၼႆၵူၺ်း ယႃႇပေၼႄတၢင်းၽိတ်းပိူၼ်ႈၼႃႇ။ ၵမ်းဝႃႈၵႃႈၼႆႉ ပဢူဝ်းမီးမိူင်းဝႃႈ ၵႃႈၼႆႉ ပလွင်မီးမိူင်းဝႃႈ ဢဝ် တႆးမီးမိူင်း ဢမ်ႇႁဵတ်းလႆႈလႃႇ လႆႈၶႃႈၼႆႉ။ တီႈဢၼ်ၼၼ်ႉ တီႈႁဵတ်းႁႂ်ႈၶဝ်မီးမိူင်း တီႈႁဵတ်းႁႂ်ႈပဢူဝ်းမီးမိူင်း တီႈႁဵတ်းႁႂ်ႈပလွင်မီးမိူင်းၼႆႉ ပဵၼ်တႆးၵေႃႈႁဵတ်းပဵၼ်ဢႃႈ။ ယွၼ်ႉပိူဝ်ႈသင်လႄႈ ၶဝ်ဝႃႈၼၼ်ၼႃႇ ပေႃးတႆးမီးမိူင်း ၶဝ်ၵေႃႈမီးမိူင်းၼႃႇ ၶဝ်ယူႇၸွမ်းႁဝ်းၶႃႈလူး။ ပေႃးတႆးမီးမိူင်း ၶဝ်ၵေႃႈမီးမိူင်းၼႃႇ။ ဝၼ်းမိူဝ်ႈၼႆႉ ပိူၼ်ႈႁွင်ႉၶဝ် ၶဝ်မႃးယူႇမိူင်းထႆး ပိူၼ်ႈႁွင်ႉၶဝ်ၽမႃႉ ၵေႃႈယူႇမိူင်းၶႄႇ ပိူၼ်ႈႁွင်ႉၶဝ်မႅၼ်ႇတႅၼ်ႇၼႆႉၼႃႇ လၢႆးလဵဝ်ၼႆႉၼႃႇ။ ပိူၼ်ႈဝႃႈလူး မိူင်းပဢူဝ်း မိူင်းတႆး ပိူၼ်ႈဝႃႈၼႃႇ။ ယွၼ်ႉပိူဝ်ႈသင်ၼႆ ပိူၼ်ႈၸၢင်ႈမၵ်းမၼ်ႈၼႃႇ ပိူၼ်ႈၸၢင်ႈမၵ်းမၼ်ႈ။ တီႈပိူၼ်ႈမၵ်းမၼ်ႈပၼ်ႁဝ်းၼၼ်ႉၵေႃႈ ယွၼ်ႉပိူဝ်ႈသင် ယွၼ်ႉပိူဝ်ႈႁဝ်းမၵ်းမၼ်ႈႁင်းၵူၺ်းႁဝ်းၼႃႇၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်ၼႆ ၸင်ႇဝႃႈတႆး ဢၼ်ဝႃႈၼႆႉ ၼမ်ႉၶမ်းတတိၼ်းလႄႈ ဢၵူဝ်ႇၶႃႈ။ ဢေႃႈၶႃႈ ပီႈၼွင်ႉၶဝ်ဝႃႈ ၶၢဝ်ႇၼမ်ႉၶမ်းၼၼ်ႉ မၼ်းပဵၼ်ၶၢဝ်ႇဢၼ်တပ်ႉသိုၵ်း TNLA ၶဝ်ႁဵတ်းမၢၵ်ႇၶႃႈၼေႃႈ။ မိူဝ်ႈၵႆႈဢေႃႈၶႃႈ ဢဝ်လၢတ်ႈလွင်ႈၼႆႉဢေႃႈၶႃႈ။ မၼ်းပဵၼ်တပ်ႉသိုၵ်း TNLA ၶဝ်ႁဵတ်းမၢၵ်ႇ မၢၵ်ႇတႅၵ်ႇ တႃႇတေဢဝ်ၵႂႃႇပွႆႇသႂ်ႇႁူၺ်ႈလွႆ ဢၼ်တႃႇတေၵႂႃႇၶုတ်းထၢၼ်ႇႁိၼ်။ ၵူၺ်းၵႃႈ မၼ်းသမ်ႉတႅၵ်ႇပႅတ်ႈတွၼ်ႈတၢင်း ၼႃႇ မိူဝ်ႈၶၢဝ်းယၢမ်း 12 မူင်းၶိုင်ႈ မိူဝ်ႈၼႆႉၼၼ်ႉၶႃႈၼႃႇၼေႃႈ။ ဢၼ်ၼၼ်ႉၵေႃႈ မီးၵူၼ်းလူႉတၢႆၵႂႃႇ 50 ပၢႆ ပၢႆၵေႃႈ တေဢမ်ႇႁူႉၶႃႈၼေႃႈ။ လႅပ်ႈတေၼမ်လိူဝ်ၼၼ်ႉယူႇ 60 70 ၸၢင်ႈပဵၼ်ၵႂႃႇလႆႈၶႃႈၼေႃႈ။ ဢၼ်မိူဝ်ႈလဵဝ်တႄႉ ဢၼ်မၢတ်ႇၸဵပ်း ဢၼ်ႁူႉၸႅင်ႈလႅင်းလႆႈၵေႃႈ 70 ပၢႆၼႃႇၶႃႈၼေႃႈ။ တီႈပီႈၼွင်ႉၶဝ် တေႃႇထၢမ်မႃးၶႃႈၼေႃႈ။ ပီႈၼွင်ႉဝႃႉၶႃႈလူး ၸွႆႈတႆးယူႇၶႃႈႁႃႉ။ ပီႈၼွင်ႉဝႃႉ ႁႂ်ႈဢမ်ႇၸွႆႈတႆးၶႃႈလႃႇ မိူဝ်ႈတၢင်း ၸွႆႈၶႃႈဢေႃႈ။ ၸၢဝ်းၶိူဝ်းဝႃႉ ယူႇၼႂ်းသိုၵ်းတႆးၵေႃႈ မီးၼမ်ၶႃႈ မိူဝ်ႈတၢင်း။ မိူဝ်ႈပၢၼ်ၶုၼ်သၢၼ်ၼႆႉ ၶဝ်ႁဵတ်းၵေႃႉၵၼ်ၶႃႈၼႃႇ။ မိူၼ်ၸိူင်ႉၸဝ်ႈမႁႃႇၵျႃႇၶဝ်ၸိူဝ်းၼႆႉ ၸၢဝ်းၶိူဝ်းဝႃႉၶႃႈလႄႈၼႆႉ ၶဝ်ႁဵတ်းၵၢၼ်ၸွႆႈတႆးၶႃႈၼႃႇ ၼႆႉၶဝ်ၸိူဝ်းၼႆႉၼႃႇ။ မိူဝ်ႈပၢၼ်ၸဝ်ႈၶုၼ်သႃႇၵႅၼ်ႇၶႅင်ၼႆႉ မႁႃႇၵျႃႇ မႁႃႇသၢင်း ၼႆၶႃႈၼႆႉ ပဵၼ်ႁဵတ်းၵေႃႉၸဝ်ႈၶုၼ်သႃႇၶႃႈလူး ၶဝ်ၸိူဝ်းၼႆႉ။ ဝၢႆးလင်မႃးၵေႃႈ ပိူၼ်ႈမႃးသူၼ်းၾႆးပၼ်ႁဝ်းၵၼ် ၶိုၼ်းမၢင်ႇၵၼ်ၶိုၼ်းၼႃႇၼေႃႈ။ ပေႃးတႆးတႅၵ်ႇၵၼ်ၼႆၵေႃႈ ပိူၼ်ႈၵေႃႈတႅၵ်ႇၶဝ်ႈၵႂႃႇၼၼ်ႉၶႃႈၼႃႇ။ တႄႉတႄႉၼႆႉ မၼ်းမီးၶိူဝ်းလႂ် တီႈဢမ်ႇယၢမ်ႈၸွႆႈတႆးၶႃႈၼႃႇ။ ၵူၺ်းၵႃႈ တႆးၼႆႉ မၼ်းၸွႆႈၵၼ်မႃးတႄႉတႄႉ။ မၼ်းမိူၼ်ၸိူင်ႉဝႃႈ ဢၢႆႈဝႃႈ ၸီႇဢီႇဝႃႈ ၽဝ်ႇဢၢႆႈၵေႃႈ ဢမ်ႇဢဝ်ၵၼ်ဝႃႈၼေႃႈ သမ်ႉပႃးၵၼ်ပဵၼ်ၼႆၶႃႈၼႃႇ။ ပေႃးပဵၼ်မႃးလႆႈ ပဵၼ်ယၢင်းသွင်ၽၢႆႇဢႃႇၼေႃႈ။ ၵူၺ်းၵႃႈ ပေႃးဝႃႈ ဢဝ်ၵၼ်ဝႃႈလႄႈ မၢင်လႄႈ တေႃႇသူႈလႄႈၼႆ တွၼ်ႈဢဝ်ၵၼ်ဝႃႈ ပေႃးၼႃႇ ၵႆႉဢဝ်ၵၼ်ပဵၼ်ၼႆၶႃႈၼႆႉ။ ဢၼ်ၼႆႉ တႆးႁဝ်းၶႃႈ သုမ်းမႃးၶႃႈၼေႃႈ။ ဢေႃႈၶႃႈ ယွၼ်ႉပိူဝ်ႈၸိူင်ႉၼၼ်ၼႆ ႁဝ်းၶႃႈမႃးတူၺ်းၼႂ်းငဝ်းလၢႆးၵၢၼ်မိူင်းတၢင်းၼႃႈၼၼ်ႉၼႆႉ ပေႃးႁဝ်းၶႂ်ႈမီးဢဵၼ်မီးႁႅင်းသေလႄႈ တေႃႇသူႈၸုၵ်းမၼ်ႈယူႇလႆႈ တႄႉၵၢၼ်မိူင်းလႄႈၵၢၼ်သိုၵ်း ဢမ်ႇလႆႈတိုၵ်းသေလႄႈ ႁႂ်ႈပေႃးၵတ်းယဵၼ်ၵႂႃႇလႆႈၼၼ်ႉၼႆႉ မၼ်းတေလႆႈၸိူင်ႉၼၼ် မၼ်းတေလႆႈၽွမ်ႉဢွၼ်တၢင်းၵွၼ်ႇ။ ထိုင်မိူဝ်ႈတိုၵ်းၵေႃႈ ႁဝ်းမီးႁႅင်းၼႃႇ။ ပေႃးႁဵတ်းၸိူင်ႉၼၼ်လႆႈ မၼ်းမီးႁႅင်းလႆႈၼႃႇ။ ၶူဝ်းၶဵဝ်ၵေႃႈ ၵႂႃႇပဵၼ်ႁႅင်းပၼ်ပိူၼ်ႈၵူၺ်း၊ ၶူဝ်းလၢႆးၵေႃႈ ယူႇဝႆႉၼႆၵေႃႈ ၵမ်ႉယၼ်ဝႆႉပၼ် ႁႂ်ႈမၢၼ်ႈၼႆႉ သိုပ်ႇမီးၶၢဝ်းယၢမ်းၵႂႃႇထႅင်ႈၵူၺ်း။ ဢဝ်ၶူဝ်းလၢႆးၸုမ်းလဵဝ် ၵႂႃႇမၢင်ႇသိုၵ်းမၢၼ်ႈၵေႃႈ ဢမ်ႇပေႉလႆႈ၊ ဢဝ်ၶူဝ်းၶဵဝ်ဝႆႉ ၵႂႃႇမၢင်ႇသိုၵ်းမၢၼ်ႈၵေႃႈ ဢမ်ႇပေႉလႆႈ။ ပေႃးၶဝ်သွင်ၵေႃႉ မႃးႁူမ်ႈၵၼ်လႄႈ ႁဝ်းၵႂႃႇမၢင်ႇ ဢမ်ႇပႆႇပေႉမၢၼ်ႈလႆႈၼႆသေတႃႉၵေႃႈ ႁူမ်ႈၶၢင်ၵေႃႈလႆႈ၊ ႁူမ်ႈယၢင်းၽိူၵ်ႇၵေႃႈလႆႈ၊ ယၢင်းလႅင်ၵေႃႈလႆႈ၊ ႁူမ်ႈၶျၢင်းၵေႃႈလႆႈ၊ ဢၼ်ပိူၼ်ႈတိုၵ်းသိုၵ်းမၢၼ်ႈဢဝ်ၼၼ်ႉ ႁူမ်ႈတင်း PDF ၵေႃႈလႆႈ။ ယွၼ်ႉပိူဝ်ႈဝၼ်းမိူဝ်ႈၼႆႉၼႆႉ သိုၵ်းတႆးၵူႈၸုမ်းၼႆႉ ဢမ်ႇမီးၽႂ်လၢတ်ႈတႃႇတေလႆႈမိူင်းၵွၼ်းၶေႃၵေႃႉၶႃႈလူး။ မီးသေၸုမ်းၶႃႈၼႃႇ မိူင်းတႆးၵွၼ်းၶေႃ မီးဢႃႈၼႃႇ။ မၼ်းမီးယိူင်းဢၢၼ်းၸိူင်ႉ မိူင်းႁူမ်ႈတုမ် ၾႅတ်ႇတရႄႇ တီႇမူဝ်ႇၶရေႇသီႇ ၸုမ်းလႂ်ၵေႃႈ လၢတ်ႈလွင်ႈၼႆႉၶႃႈၼႃႇ။ ပေႃးလၢတ်ႈလွင်ႈၼႆႉၵေႃႈ တွင်းဝႃႈ မိူင်းယၢင်ႇၵုင်ႇၼေႇပျီႇတေႃႇၵေႃႈ ပဵၼ်မိူင်းႁဝ်းၵၼ်ၼႃႇ ၼႃႇ။ ႁဝ်းယိပ်းဝႆႉၵိုၵ်းမိူင်း မိူင်းႁူမ်ႈတုမ်တူႉ ႁဝ်းၶႂ်ႈမီးငိုၼ်းၼႆၵေႃႈ သိုဝ်ႉတီႈလိၼ်မိူင်းလႂ်ၵေႃႈလႆႈ ဝဵင်းလႂ်ၵေႃႈလႆႈ ႁဝ်းဝႃႈၼေႃႈ။ ၵမ်းၼႆႉ ပေႃးႁဝ်းမီးဝႂ်မွပ်ႈ မီးဝႂ်ၵပ်းတူဝ်မိူင်းႁူမ်ႈတုမ်ႁဝ်း ႁဝ်းၶႂ်ႈၵႂႃႇလႄႇမိူင်းလႂ် ႁဵတ်းၽၢတ်ႉသပွတ်ႉမိူင်းႁဝ်းႁေ ၵႂႃႇတွၵ်ႇဝႂ်ၶၢမ်ႈမိူင်း မိူင်းပိူၼ်ႈ ႁဝ်းၶႂ်ႈၵႂႃႇမိူင်းလႂ် လႆႈမူတ်း ၼႂ်းၵမ်ႇၽႃႇလုမ်ႈၾႃႉ။ ဢမ်ႇၸႂ်ႈဝႃႈ ႁဝ်းတေယူႇၵႅပ်ႉၵႅပ်ႉ ၼႃႈတီႈၵဝ် ၼႃႈတီႈမႂ်း ၼႃႈလိၼ်ၵဝ် ၼႃႈလိၼ်မႂ်းၼႆႉ ဢၼ်ၼႆႉ ႁဵတ်းၵၢၼ်ပၼ်သိုၵ်းမၢၼ်ႈၼႆၵေႃႈ ႁဝ်းၼင်ႇၵၼ်ႁိမ်ၵၼ် ႁဝ်းၼင်ႇၵၼ်ၽိတ်းၵၼ် ႁဝ်းၼင်ႇၵၼ်မေႃးၵၼ် ႁဝ်းၼင်ႇၵၼ်ဢဝ်ၵၼ်တၢႆ ႁဝ်းၼင်ႇၵၼ်ႁၢႆလၢႆ ႁဝ်းၼင်ႇၵၼ်ဢွၼ်ၵၼ်ပၢႆႈၵေႃႈ မၢၼ်ႈၵၼ်ၼႃႇ သိုၵ်းမၢၼ်ႈၵၼ်ၼႃႇ လႆႈၸၢမ်ႇၸဵတ်းၸိမ်ႇမၼ်း။ ႁႅင်းသိုၵ်းမၢၼ်ႈမီးမွၵ်ႈၵႃႈၶႃႈ ပီၼႆႉၶႃႈ။ ဢဝ်ၼႂ်းၸႃႇရၢင်းဝႃႈလႆႈ သိုၵ်းမၢၼ်ႈၼႆႉမီး 400,000 ၶႃႈၼေႃႈ။ ၵူၺ်းၵႃႈမၼ်းတၢႆၵေႃႈတၢႆၼမ်ၼႃႇ ၵူၺ်းၵႃႈၵဵပ်းၶိုၼ်းမႃးၼမ်ၼႃႇဢေႃႈၶႃႈၼေႃႈ။ ပေႃးဢဝ်ၸႃႇရၢင်းဝႃႈလႆႈ မၼ်းမီးမွၵ်ႈ 400,000 ၵူၺ်းၵႃႈမိူဝ်ႈလဵဝ်ၼႆႉ မၼ်းတေၵေႃႈတေမီးဢေႃႈၼေႃႈ။ ယၢင်းလႅင်ၵေႃႈဢဝ်တၢႆပႅတ်ႈၼမ်ဢေႃႈ၊ ယၢင်းၽိူၵ်ႇၵေႃႈဢဝ်တၢႆပႅတ်ႈၼမ်ဢေႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ပဢူဝ်း PNLA ၶဝ်ၵေႃႈဢဝ်တၢႆပႅတ်ႈၽွင်ႈၼေႃႈ၊ PDF ၶဝ်ၵေႃႈဢဝ်တၢႆၼမ်ၼႃႇ သိုၵ်းမၢၼ်ႈၼႃႇ။ ၶၢင်ၶဝ်ၵေႃႈဢဝ်တၢႆ၊ ယၵ်ႉၶႅင်ၵေႃႈဢဝ်တၢႆ၊ ၶျၢင်းၶဝ်ၵေႃႈဢဝ်တၢႆၼေႃႈ။ ၵမ်းၼႆႉ ၵူဝ်းၵၢင်ႉၶဝ်ဢဝ်တၢႆၸိူဝ်းၼႆႉၼမ်ၼႃႇ သိုၵ်းမၢၼ်ႈၼႆႉၼႃႇ။ မၼ်းတႄႉတႄႉမၼ်းတႄႉ ပေႃးၸရၢင်းမၼ်း မိူဝ်ႈၸႃႉမၼ်းတႄႉ မၼ်းမီး 400,000 ၶႃႈ သိုၵ်းမၢၼ်ႈၼႃႇ။ ၵူၺ်းၵႃႈ မိူဝ်ႈလဵဝ် ႁဝ်းၶႃႈဢမ်ႇႁူႉဝႃႈ မၼ်းမီးၵႃႈႁိုဝ်ၶႃႈၼေႃႈ။ ၶွင်ဢၼ်ၵဵပ်းၵေႃႈ တေၵဵပ်းတီႈဢၼ်တၢႆၵေႃႈ တၢႆတူၺ်းၵၼ်ၼႃႇ။ ထွမ်ႇယဝ်ႉ ၶႂ်ႈထွမ်ႇထႅင်ႈ မႂ်ႇသုင်ၶႃႈ ပီႈၸွမ်။ ဢေႃႈၶႃႈ ယိၼ်းၸူမ်းၶႃႈ တီႈပၼ်ႁႅင်းၵၼ်ၶႃႈၼေႃႈ။ ဢေႃႈၶႃႈ ၶမ်ႈၶိုၼ်းၼႆႉၵေႃႈ ယိၼ်းၸူမ်းပီႈၼွင်ႉၶဝ် ၵူႈၵေႃႉၵူႈၸဝ်ႈ တီႈၶဝ်ႈမႃးပၼ်ႁႅင်းၵၼ်ၼႆၶႃႈၼေႃႈ။ လိုၵ်ႉၵေႃႈလိုၵ်ႉမႃးၼႆ ႁဝ်းၶႃႈၸင်ႇၶိုၼ်းမႃးႁူပ်ႉထူပ်းၺႃးထႅင်ႈၼေႃႈ။ ဢၼ်ၶႃႈလၢတ်ႈတႄႉၵေႃႈ လၢတ်ႈလွင်ႈမိူင်းတႆးႁဝ်းဢေႃႈၼေႃႈ၊ လၢတ်ႈလွင်ႈၼႂ်းၼႃႈတီႈ ထီႇဢႅၼ်ႇဢႄႇလ်ဢေႇၶဝ်ၵုမ်းၵမ် မိူၼ်ၸိူင်ႉၼင်ႇ ဝဵင်းၼမ်ႉၶမ်းၼႆႉ ၶၢဝ်းယၢမ်းမိူဝ်ႈလဵဝ်ၵေႃႈ ပဵၼ်ၽေးၵိုင်ႉၵၢင်ႉၵႂႃႇ မၢၵ်ႇတႅၵ်ႇ ႁဵတ်းႁႂ်ႈၵူၼ်းမိူင်းလူႉတၢႆ မၢတ်ႇၸဵပ်းၼေႃႈ တၢႆၵႂႃႇ 50 ပၢႆၼေႃႈ မၢတ်ႇၸဵပ်းၵႂႃႇ 70 ပၢႆၼႆႉ ဢၼ်ႁၢႆႉလၢႆၵႂႃႇၵေႃႈ ၵိုတ်းတႅမ်ႈတၢင်းၼမ်ၼႆႉ ပေႃးမီးလွင်ႈၶိုပ်ႈၼႃႈမႃးၸိူင်ႉႁိုဝ်ၼႆ မိူဝ်ႈၽုၵ်ႈ ႁဝ်းၶႃႈၸင်ႇၶိုၼ်းဢဝ်မႃးလၢႆးငၢၼ်းပၼ်ပီႈၼွင်ႉၶဝ် ႁႂ်ႈလႆႈႁူႉလႆႈႁၼ်ၵၼ်ထႅင်ႈဝႃႈ မၼ်းမီးလွင်ႈလူႉသုမ်းၸိူင်ႉတႄႉတႄႉၼႆၶႃႈၼေႃႈ။ ဢၼ်ၼၼ်ႉတႄႉ ႁဝ်းယႃႇပေဝႃႈ တႆးႁဝ်းယႃႇပေမီးၼႅဝ်းတၢင်းဝၢႆးဝူၼ်ႉဝႃႈ ၵႃႈယဝ်ႉၶဝ်လႄႈ ၶဝ်မႃးႁိမ်မိူင်းႁဝ်းလူင် ၶဝ်လႆႈလူႉၵွႆၵႂႃႇၵေႃႈ ၸူမ်းၸွမ်းၼႆ ယႃႇပေမီးၼမ်ႉၸႂ်ၸိူင်ႉၼၼ်ၶႃႈၼႃႇ။ ႁဝ်းလူဝ်ႇမီးၼမ်ႉၸႂ်ၵႂၢင်ႈၼေႃႈ။ ၵူၼ်း တေႃႇႁႂ်ႈတပ်ႉသိုၵ်းႁဝ်း မီးၵေႃႉလုၵ်ႈၼေႃႈ မီးၵေႃႉၶိူဝ်း ၸုမ်းၵေႃႈၸုမ်းမႂ်းၼႆသေတႃႉၵေႃႈ တႃႇတေဢွင်ႇပေႉၼၼ်ႉ မၼ်းယူႇတီႈမိူဝ်ႈလႂ်လႄႈ ႁဝ်းပွင်ႇၸႂ်ၼႂ်းငဝ်းလၢႆးၵၢၼ်မိူင်းလီလီလႄႈ ႁဝ်းၸင်ႇတေဢွင်ႇပေႉ။ မိူဝ်ႈလႂ်လႄႈ ႁဝ်းႁူႉဝႃႈ ၽႅၼ်ႇလိၼ်ၼိုင်ႈလုၵ်ႈၼၼ်ႉ ယူႇႁူမ်ႈၵၼ်လႆႈၸၢဝ်းၶိူဝ်းၼႆ ႁဝ်းၸင်ႇၵွႆႈႁူမ်ႈၵၼ်လႆႈၶႃႈၼေႃႈ။ ဢေႃႈ လီၶႃႈ ဢေႃႈ လီဢေႃႈၶႃႈတႄႉ ထွမ်ႇတႃႇသေႇၶႃႈ ပီႈၸွမ်ဢေႃႈၶႃႈ ယိၼ်းၸူမ်းၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉၵူႈၸဝ်ႈ တီႈတွင်ႈထၢမ်ၶဝ်ႈမႃးၵေႃႈလီၼေႃႈ ဢၼ်တႅမ်ႈတၢင်ႇမႃးသေလႄႈ ဢၼ်ပႄႇဢၼ်ပႃးသေၼၼ်ႉၵေႃႈ ဝၢင်းၶွင်ႇသေၵမ်းၼႆၶႃႈၼေႃႈ။ ပီႈမႃးလၢႆမူင်းၶႃႈၼႆၶႃႈၼေႃႈ။ ဢၼ်ၼၼ်ႉတႄႉ ယူႇတီႈၶၢဝ်းယၢမ်းတၼ်းၼႆၶႃႈၼေႃႈ။ ၶႃႈဢမ်ႇလႆႈမၵ်းမၼ်ႈၶၢဝ်းယၢမ်းမၼ်းၶႃႈၼႃႇ။ မၢင်ပွၵ်ႈၵေႃႈမႃးလိုၵ်ႉ မၢင်ပွၵ်ႈၵေႃႈမႃးၸဝ်ႉ။ ၵူၺ်းၵႃႈဝႃႈ ၸဝ်ႉတၢၼ်ႇၼႆႉၵေႃႈ ဢမ်ႇပူၼ်ႉၼႆ မွၵ်ႈ 8 မူင်းမိူင်းထႆးၶႃႈၼေႃႈ။ ပူၼ်ႉမိူင်းတႆးဝႃႈ တေမွၵ်ႈ 7 မူင်းၶိုင်ႈ တေမွၵ်ႈ 7 မူင်းၶိုင်ႈ မိူင်းထႆးၼႆႉ တေဝႆးလိူဝ်မိူင်းတႆးၶႃႈ ၶိုင်ႈၸူဝ်ႈမူင်းၼႃႇၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉၵူႈၸဝ်ႈၶႃႈၼေႃႈ။ ၶၢဝ်ႇဢမေႇရိၵၢၼ်ႇလႄႈဢီႇရၢၼ်ႇၶႃႈလူး ပီႈၸွမ်ၼႆၶႃႈၼေႃႈ။ ဢမေႇရိၵၢၼ်ႇလႄႈဢီႇရၢၼ်ႇၼႆႉ မိူဝ်ႈလဵဝ်ၼႆႉ တိုၵ်ႉငူပ်ႉငီႉၵၼ်ယူႇၶႃႈၼေႃႈ။ တူဝ်ႇၼႄႇထရမ်ႉလၢတ်ႈဝႃႈ တေပၼ်ၶၢဝ်းယၢမ်းထႅင်ႈ 60 ဝၼ်း။ ၵူၺ်းၵႃႈ ဢီႇရၢၼ်ႇၵေႃႈ တိုၵ်ႉသဵတ်ႈၵႃႈသဵတ်ႈႁူဝ်မၼ်းၶႃႈၼေႃႈ။ ၵွပ်ႈဝႃႈ လွင်ႈၸိူင်ႉမႃးၼႆႉ တၢင်ႇၶမ်ႈမၼ်းမီးလွင်ႈၶိုပ်ႈၼႃႈ လွင်ႈဢီႇရၢၼ်ႇ ႁဝ်းၶႃႈၸင်ႇၶိုၼ်းမႃးႁူပ်ႉထူပ်းၺႃးထႅင်ႈၼႆၶႃႈၼေႃႈ။